ဢၼ်တဵမ်တဵမ်မၼ်းႁွင်ႉဝႃႈ ၵထိၼၼႃႇ။ ႁဝ်းၸင်ႇဢဝ်ၵႂၢမ်းပႃႇလိမႃးပိၼ်ႇ ႁႂ်ႈပဵၼ်ၵႂၢမ်းပႃႇလိလူး ႁႂ်ႈႁွင်ႉဝႃႈ ၵထိၼ်ၼႃႇ။ တီႈတႄႉမၼ်း မိူဝ်ႈပၢၼ်ၽြႃးပဵၼ်ၸဝ်ႈ ၽွင်းၶၢဝ်းၵထိၼ် ၶၢဝ်းတၢင်း 1 လိူၼ် တႄႇလိူၼ် 11 လွင်ႈ 1 ၶမ်ႈ တေႃႇထိုင်လိူၼ် 12 မူၼ်းၼႆႉၼႆႉ မၼ်းပဵၼ်ၶၢဝ်းယၢမ်း ၸဝ်ႈရႁၢၼ်းၶဝ် သင်ႇၶႃႇၸဝ်ႈ ၼႂ်းၵျွင်း ႁူမ်ႈၵၼ်သေလႄႈ ယဵပ်ႉသင်ႇၵၢၼ်း ႁူမ်ႈၵၼ်ယဵပ်ႉသင်ႇၵၢၼ်း။ မၢင်ပႃးၵေႃႈ ၵႂႃႇဢဝ်မႆႉ ၵႂႃႇႁႃမႆႉမႃး၊ မၢင်ပႃးၵေႃႈ မႃးတေႃး ႁဵတ်းပဵၼ်ၽႅၼ်ႇၽႃႈ၊ မၢင်ပႃးၵေႃႈ ၵႂႃႇႁႃၼင်မႆႉ တႃႇတေမႃးယွမ်ႉသီမၼ်းၼႆႉ ၼိုင်ႈပႃးႁဵတ်းၼိုင်ႈမဵဝ်း မႃးႁူမ်ႈၵၼ်ယဵပ်ႉသင်ႇၵၢၼ်း။ မိူဝ်ႈၵူႈပွၵ်ႈပွၵ်ႈၼႆႉ တႃႇတေလႆႈသိူဝ်ႈၶူဝ်း သိူဝ်ႈၽႃႈၼိုင်ႈၽိုၼ်ၼႆႉ မၼ်းငၢႆႈဝႃႈ။ ၶၢဝ်းတၢင်း 1 လိူၼ်ၼႆႉ ပွၵ်ႈမႄႈၶဝ်ဝူၼ်ႉတူၺ်း ပေႃးႁဵတ်းပႃးလဵဝ် မၼ်းယဝ်ႉလႆႈလူး၊ ၵႂႃႇႁႃမႆႉမၼ်းမႃး မႃးတေႃး မႃးယဵပ်ႉမႃး မိူၼ်ၸိူင်ႉၼင်ႇမႄႈၶဝ် တေႃးၶူဝ်းၸိူဝ်းၼၼ်ႉၼႃႇ။ ၼႆႉလႆႈႁူမ်ႈၵၼ်ႁဵတ်းတင်းၵျွင်း။ ၵမ်းၼႆႉၼႆႉ ထိုင်မႃးပၢၼ်ႁဝ်းမိူဝ်ႈလဵဝ်တႄႉ ၵွပ်ႈပိူဝ်ႈဝႃႈ သင်ႇၵၢၼ်းၵေႃႈ မၼ်းႁႃငၢႆႈ။ တႄႇဢဝ်မိူဝ်ႈပူၼ်ႉမႃး 400 ပီမႃးၽၢႆႇၼႆႉၼႆႉ ၶိူင်ႈၸၢၵ်ႈ ဢၼ်ပိူၼ်ႈဢဝ်ၶိူင်ႈၸၢၵ်ႈႁႂ်ႈတေႃးၶူဝ်းၸိူဝ်းၼႆႉ မၼ်းပေႃႇမႃး၊ မၼ်းပဵၼ်ၵၢပ်ႈပၢၼ်ၶိုတ်းၵၢပ်ႈၶိုၼ်း ၶိူင်ႈၸၢၵ်ႈၼႆႉပေႃႇမႃးလႄႈ သိူဝ်ႈၽႃႈၵေႃႈငၢႆႈမႃးႁေ ဢၼ်ပဵၼ်သင်ႇၵၢၼ်းၵေႃႈ မၼ်းလႆႈငၢႆႈလႄႈ ဢၼ်ပဵၼ်တၵႃႇၸဝ်ႈတႃႇၼႁဝ်းၶဝ် ၸိူဝ်းမီးသတ်ႉထႃႇတြႃးၼႆႉၵေႃႈ ဢွၼ်ၵၼ်သိုဝ်ႉၽႃႈသင်ႇၵၢၼ်း ဢၼ်ပိူၼ်ႈယဵပ်ႉယဝ်ႉ ပဵၼ်ၽိုၼ်ၼၼ်ႉ မႃးလူႇတၢၼ်းသေလႄႈ ၽွင်းယၢမ်းၵထိၼ်ၼႆႉ ၸဝ်ႈၶဝ်လႆႈယဵပ်ႉဢဝ်ႁင်းၵူၺ်းသေ ပဵၼ်မႃးပွႆးလူႇသင်ႇၵၢၼ်းၼၼ်ႉၼႃႇၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈလႄႈ ၸဝ်ႈရႁၢၼ်းၶဝ် လႆႈႁူမ်ႈၵၼ်ယဵပ်ႉဢဝ်ႁင်းၵူၺ်း။ ပၢၼ်မိူဝ်ႈလဵဝ်လႄႈ ပဵၼ်ပၢၼ်လူႇတၢၼ်းသင်ႇၵၢၼ်းၼႃႇ။ ၵမ်းၼႆႉ ပေႃးႁဝ်းမႃးတူၺ်း မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ပုၼ်ႈတႃႇၸဝ်ႈရႁၢၼ်းၶဝ် သမ်ႉပေႃးတေလႆႈမႃးႁူမ်ႈၵၼ်ယဵပ်ႉသင်ႇၵၢၼ်းလႆႈၼၼ်ႉၼႆႉ ဝၼ်းဢွၵ်ႇဝႃႇၼၼ်ႉဝႃႈ ပေႃးဝႃႈယူႇၸွမ်းၵၼ် 3 လိူၼ်ၼႂ်းဝႃႇယဝ်ႉၼႆႉ ၸဝ်ႈရႁၢၼ်းၶဝ် တေလႆႈမႃးၶဝ်ႈယူႇၼႂ်းသိမ်ႇၼၼ်ႉ ဝၼ်းလိူၼ် 11 မူၼ်းၼၼ်ႉၼႃႇ။ မႃးၼႂ်းသိမ်ႇၼၼ်ႉသေ ပႃးၼိုင်ႈလႆႈပႃးၼိုင်ႈ တေလႆႈၽိတ်ႈမွၵ်ႇသင်ႇၶႃႇၸဝ်ႈ ၶိုၼ်းၸီႉၼႄသဵၼ်ႈတၢင်းၸဝ်ႈၵဝ်ႇ။ ပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇ ႁဝ်းယူႇႁင်းႁဝ်းၼႆႉ ႁဝ်းဢမ်ႇႁူႉလူးၼေႃႈ၊ ႁဝ်းႁဵတ်းမႅၼ်ႈတၢင်းၽိတ်းႁႃႉ ႁဝ်းဢမ်ႇမီးတၢင်းၽိတ်းႁႃႉၼႆ ႁဝ်းဢမ်ႇႁူႉတူဝ်ႁဝ်း။ ၵူၼ်းႁဝ်းၸဵမ်ပိူၼ်ႈၸဵမ်ႁဝ်း ႁဝ်းဝႃႈႁဝ်းၵျႃႉလိူဝ်ပိူၼ်ႈလွၼ်ႉလွၼ်ႉ ၸႃႉပေႃးႁဝ်းဝႃႈ။ ၵူၺ်းၵႃႈ ပေႃးယူႇတီႈၵူၼ်းႁိမ်းႁွမ်းႁဝ်းတူၺ်းၼႆ လၢႆးယူႇလၢႆးၵိၼ်လၢႆးလၢတ်ႈႁဝ်းၼႆႉ မၼ်းၽိတ်းဝႆႉႁႃႉၼႆ ၼင်ႇႁိုဝ်ပေႃးႁဝ်းသမ်ႉပေႃးတေႁူႉတူဝ်ႁဝ်းၼၼ်ႉ ႁဝ်းလႆႈၵႂႃႇၼႂ်းသိမ်ႇၼႆႉ ၵႂႃႇလၢတ်ႈၽၢႆႇၼႃႈသင်ႇၶႃႇၸဝ်ႈ။ သင်ႇၶံ ၽန္တေ ပဝေႇတိမိ တိဋ္ဌေန ဝႃ သုတေန ဝႃ ပရိသင်ႇၶႃႇယ ဝႃ ဝတၼ်ႇတု မံ ၼႆ တေၵႂႃႇလႆႈလွတ်ႈၵႂၢမ်းပႃႇလိ။ မၼ်းမီးတီႈပွင်ႇဝႃႈ သင်ႇၶႃႇၸဝ်ႈတင်းသဵင်ႈတီႈၶႃႈ ၽွင်းမိူဝ်ႈႁဝ်းၶႃႈယူႇသဝ်းၸွမ်းၵၼ်ၼၼ်ႉ သင်ဝႃႈၸဝ်ႈၶဝ် ႁၼ်မႅၼ်ႈၶႃႈပေႉႁဝ်း ႁဵတ်းၽိတ်းသေၸိူဝ်ႉသေပိူင် ႁဵတ်းၽိတ်းလႆႈသင် ၸဝ်ႈၶဝ်ႁၼ်မႅၼ်ႈလႆႈသင် ငိၼ်းမႅၼ်ႈလႆႈသင် ထၢင်ႇထိူမ်လႆႈသင်ၼႆ ပေႃးဝႃႈၶႃႈပေႉႁဝ်း ဢမ်ႇၸွမ်းပၵ်းပိူင်ဝိၼႄး ဢမ်ႇၸွမ်းပၵ်းၸွမ်းပိူင် ယူႇသဝ်းဢမ်ႇမႅၼ်ႈလၢႆးမၼ်းၼႆၸိုင် ၶႅၼ်းတေႃႈဢဝ်ၸႂ်ၵရုၼႃႇၼမ်းၼႃႈသေ သင်ႇသွၼ်ၸီႉၼႄသဵၼ်ႈတၢင်းႁႂ်ႈမၢၼ်ႇမႅၼ်ႈၶႃႈၼႆ မႃးပိုတ်ႇဢူၵ်းပိုတ်ႇၸႂ်လဝ်ႈၽိတ်ႈမွၵ်ႇသင်ႇၶႃႇၸဝ်ႈ မႃးသင်ႇသွၼ်ႁဝ်း။ တၵႃႇၶဝ်ယူႇတီႈႁိူၼ်း ၸွင်ႇႁဵတ်းၸိူင်ႉၼၼ်ၼႃႇ။ ပေႃးပိူၼ်ႈမႃးလၢတ်ႈႁဝ်း ယင်းၸႂ်လမ်ၼႃႇ။ ပေႃးပိူၼ်ႈမႃးတၵ်ႉႁဝ်း မႃးတၵ်ႉႁဝ်း မၼ်းၵျႃႉမႃးႁိုဝ်ၵေႃႈ မူႇမေႃႇၼႆ ယင်းဢမ်ႇပေႃးၶႂ်ႈႁၢၼ်ႉၸႂ်ၵွၼ်ႇၼႃႇ။ ပေႃးဢဝ်ၸႂ်သၽႃႇဝၵူၼ်းႁဝ်းဝႃႈ ၵူၺ်းၵႃႈ သင်ႇၶႃႇၸဝ်ႈၼႆႉၼႆႉ တေလႆႈမႃးပိုတ်ႇဢူၵ်းပိုတ်ႇၸႂ် ၽိတ်ႈမွၵ်ႇသင်ႇၶႃႇၸဝ်ႈ သင်ႇသွၼ်ဝႃႈ ပေႃးဝႃႈမၼ်းၽိတ်ႈမွၵ်ႇၸိူင်ႉၼၼ်ယဝ်ႉၼႆ ၸိူဝ်းဢၼ်ႁဝ်းယူႇသဝ်းၸွမ်းၵၼ် ၼႂ်းၵၢၼ်ၼႂ်းၵျွင်းၼၼ်ႉၵေႃႈ ဢေႃႈ ၸဝ်ႈပႃးၼႆႉ မၼ်းႁူႉသေလႄႈ မၼ်းၽိတ်ႈမႅၼ်ႈယူႇၼႆ ဢၼ်ႁဝ်းလႆႈမီးၸႂ်ၼိူဝ်မၼ်းႁေ ႁဝ်းထၢင်ႇထိူမ်ၼိူဝ်မၼ်းၼၼ်ႉ ဢမ်ႇၸႂ်ႈဝႃႈမၼ်းတင်ႈၸႂ်ႁဵတ်းလူင်ၼႆ ပေႃးႁဝ်းပွင်ႇၸႂ်ၸိူင်ႉၼၼ်ၼႆၵေႃႈ ၸွင်ႇႁဝ်းတေၶႂၢင်းပၼ်မၼ်းလႆႈ ႁဝ်းပွႆႇဝၢင်းပၼ်မၼ်းလႆႈ ၶႂၢင်းပၼ်မၼ်းလႆႈၼႆ ၵွပ်ႈပိူဝ်ႈၸိူင်ႉၼင်ႇၼၼ် ၽိင်ႈထုင်းၵထိင်ႇၼႆႉၼႆႉ မၼ်းတႄႇမႃးတီႈလႂ် တႄႇမႃးတီႈသင်ႇၶႃႇၸဝ်ႈ မေႃပွင်ႇလႅင်းပၼ်ၵၼ် မေႃပွႆႇဝၢင်းပၼ်ၵၼ် ပွင်ႇၸႂ်ပၼ်ၵၼ်ၼႆႉ ၽိင်ႈၵထိင်ႇၼႆႉၵေႃႈ မၼ်းမီးတီႈပွင်ႇဝႃႈ လွင်ႈပွင်ႇၸႂ်ၼိူဝ်ၵၼ်ဝႃႈ လွင်ႈပွင်ႇၸႂ်ၵၼ်ၼႆႉ မၼ်းဢမ်ႇလွင်ႈဢိူဝ်ႈ ပွင်ႇမႄႈႁဝ်းၶဝ် ႁဝ်းယူႇသဝ်းၸွမ်းၵၼ်ၼႆႉ မိူၼ်ၸိူင်ႉပွင်ႇမႄႈႁဝ်းၶဝ် တၵႃႇဝၢၼ်ႈပုင်ႇလႅၼ် ပေႃးဝူၼ်ႉတႃႇၼႂ်းႁိူၼ်းႁဝ်းတႄႉ ႁဝ်းတေဝႃႈ လိူဝ်သေၵူၼ်းတီႈၼႂ်းႁိူၼ်းႁဝ်းၼၼ်ႉ မီးၽႂ်လမ်ႇလွင်ႈ၊ ၵူၼ်းႁိူၼ်းႁဝ်းၵေႃႈ ယႃႇလမ်ႇလွင်ႈ တႃႇႁဝ်းၼႆႉ ႁဝ်းတေထၢင်ႇၸိူင်ႉၼၼ်။ လုၵ်ႈလၢင်းႁဝ်း ဢၼ်မီးမိူင်းထႆးၵေႃႈ လမ်ႇလွင်ႈ၊ ဢၼ်ၵႂႃႇႁႃငိုၼ်းမိူင်းၼၼ်ႉမိူင်းၼႆႉၵေႃႈ လမ်ႇလွင်ႈတႃႇႁဝ်း ႁဝ်းတေထၢင်ႇၸိူင်ႉၼၼ်။ တီႈတႄႉမႃးၼႆႉ ၵူၼ်းဢၼ်လမ်ႇလွင်ႈတႃႇႁဝ်းသုတ်းၼႆႉ ပဵၼ်ၵူၼ်းဢၼ်ယူႇသဝ်းၸွမ်းၵၼ်၊ ၵူၼ်းယူႇၼႂ်းဝၢၼ်ႈၼႃးလဵဝ်ၵၼ်၊ ၵူၼ်းယူႇၼႂ်းတပ်ႉၸုမ်းလဵဝ်ၵၼ်ဝႃႈ။ ပိူင်တႅၵ်ႈမၼ်း မိူၼ်ၸိူင်ႉမိူဝ်ႈလဵဝ် ၸဝ်ႈၶူးတိုၵ်ႉႁေႃးတြႃး ႁဵတ်းၼႆႁဵတ်းၼႆ ၵိုင်ႉၵၢင်ႉ ဢဝ်လိူတ်ႈၶိုၼ်ႈၵႂႃႇႁႃ ႁူဝ်မဝ်းႁႂ်ႈလႆႈပိၼ်ႈလူမ်ႉၵႂႃႇၼႆ ဢၼ်ပဵၼ် ပီႈၼွင်ႉၸဝ်ႈၶူးႁဝ်း ဢၼ်မီးယူႇၵဵင်းလိူၼ်ၼႆႉ ၽႂ်ၵေႃႈဢမ်ႇၸၢင်ႈမႃးၸွႆႈလူး။ ဢၼ်တေၸွႆႈၸဝ်ႈၶူးလႄႈ ဢၼ်တၢင်းသုတ်းတႄႉပဵၼ် ၸဝ်ႈသြႃႇၶဝ် ၸဝ်ႈၶူးၶဝ်လႄႈ တၵႃႇပေႃႈမႄႈၶဝ် ဢၼ်မီးတီႈၼႆႈၵူၺ်း။ ဢၼ်ၼႆႉၵွပ်ႈၼၼ်လႄႈ ၵူၼ်းဢၼ်ႁဝ်းယူႇသဝ်းၸွမ်းၵၼ်ၼႆႉ မၼ်းလမ်ႇလွင်ႈတႃႇႁဝ်းၼႆ။ မၼ်းလမ်ႇလွင်ႈတႃႇႁဝ်းယဝ်ႉၼႆ။ ပေႃးဝႃႈၵေႃႉၼိုင်ႈလႆႈၵေႃႉၼိုင်ႈ ပိူၼ်ႈဝႃႈမေႃႈလႆႈၵၢပ်ႇ မၼ်းၸင်ႇၸၢင်ႈထၢၵ်ႇၺႃးၵၼ်ၼႆ။ ၵူၼ်းယူႇႁိူၼ်းလဵဝ်ၵၼ်ၵေႃႈယဝ်ႉ ယူႇၵျွင်းလဵဝ်ၵၼ်ၵေႃႈယဝ်ႉ ယူႇၼႂ်းဝၢၼ်ႈလဵဝ်ၵၼ်ၵေႃႈယဝ်ႉၼႆ ဢမ်ႇပွၵ်ႈၼိုင်ႈလႄႈပွၵ်ႈၼိုင်ႈ မၼ်းတေၸၢင်ႈမီးလွင်ႈ ဢမ်ႇထုၵ်ႇမေႃၽေႃးၵႂၢမ်းၵၼ်ႁႃႉ တၢင်းႁၼ်ထိုင်မိူၼ်ၵၼ်ႁႃႉၼႆ မၼ်းၸၢင်ႈမီး။ ပေႃးမီးမႃးၸိူင်ႉၼႆၼႆ ႁဝ်းလူဝ်ႇလႆႈၶတ်းၸႂ်မေႃပွႆႇဝၢင်း ၸိူင်ႉၼင်ႇၸဝ်ႈရႁၢၼ်းၶဝ် ပွႆႇဝၢင်းပၼ်ၵၼ်ၼႃႇၼႆ။ ပေႃးဝႃႈႁဝ်းပွႆႇဝၢင်းပၼ်ၵၼ်ယဝ်ႉၼႆၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ တူၺ်းၼႃႈၵၼ်ၵေႃႈ ယုမ်ႉလႆႈဢိတ်းၸႃႉ။ ၵမ်ႈၽွင်ႈဝႃႈ ႁိုဝ်လႃႇ ပေႃးဢမ်ႇမေႃပွႆႇဝၢင်းၼိူဝ်ၵၼ်လႄႈ ဢီႈသင်ၵေႃႈ ၵဵပ်းဝႆႉၼႂ်းၸႂ်ႁဝ်းၼႆ ယုမ်ႉတေႃႇၵၼ်ယူႇၵေႃႈ ၼႃႈၽၢၵ်ႇဢမ်ႇႁူႉ ၵမ်ႈၽွင်ႈဝႃႈၼႃႇ ယုမ်ႉတေႃႇၵၼ်ယူႇၵေႃႈ ၼႃႈၽၢၵ်ႇဢမ်ႇႁူႉ။ ၼၼ်ႉၼႆႉ တီႈပွင်ႇၵထိၼ်ႇၼႆႉ မၼ်းတႄႇတီႈလွင်ႈပွႆႇဝၢင်းပၼ်ၵၼ်။ ပေႃးပွႆႇဝၢင်းပၼ်ၵၼ်ယဝ်ႉ ပႃးၼိုင်ႈလႄႈပႃးၼိုင်ႈ ပွႆႇဝၢင်းပၼ်ၵၼ် မႃးၽွမ်ႉႁူမ်ႈၵၼ် ယဵပ်ႉသင်ႇၵၢၼ်းၼႆႉၵေႃႈမႃး သင်ႇၶႃႇတင်းၵျွင်းၼႆႉ ဢမ်ႇမီးပႃးလႂ် ဢၼ်တေလႆႈယူႇလၢႆ လႆႈမႃးႁူမ်ႈၵၼ် ယဵပ်ႉသင်ႇၵၢၼ်းၼႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႃႇ။ ၵမ်းၼႆႉၼႆႉ တီႈပွင်ႇၵထိၼ်ႇၵေႃႈ မၼ်းပႃးလွင်ႈၽွမ်ႉႁူမ်ႈဢႃႈ ပႃးလွင်ႈဢီႈသင် လွင်ႈၽွမ်ႉႁူမ်ႈ။ လွင်ႈၽွမ်ႉႁူမ်ႈၼႆႉၵေႃႈ မၼ်းလမ်ႇလွင်ႈၵႂႃႇႁဝ်း မႄႈႁဝ်းၶဝ် မုၼ်သႅင်ၶမ်းၽြႃးပဵၼ်ၸဝ်ႈဝႃႈ သမ်ႇမၵ်ႉၵႃႇၼမ်ႇ တပေႃးသုၶေႃး လွင်ႈၽွမ်ႉႁူမ်ႈၼႆႉ ပဵၼ်သဵၼ်ႈတၢင်းတႃႇၶိုၼ်ႈယႂ်ႇဝႃႈ။ တီႈၵၢၼ်တီႈၵျွင်းၽွမ်ႉႁူမ်ႈၵၼ်ၵေႃႈ တီႈၵျွင်းၼၼ်ႉၶိုၼ်ႈယႂ်ႇ၊ ၼႂ်းဝၢၼ်ႈၼႂ်းသူၼ်ၼၼ်ႉ ၽွမ်ႉႁူမ်ႈၵၼ်ၵေႃႈ ဝၢၼ်ႈၼၼ်ႉၶိုၼ်ႈယႂ်ႇ၊ ၼႂ်းမူႇၼႂ်းၸုမ်းၼၼ်ႉ ၽွမ်ႉႁူမ်ႈၵၼ်ၵေႃႈ မူႇၸုမ်းၼၼ်ႉၶိုၼ်ႈယႂ်ႇဝႃႈ။ ဢၼ်ၼႆႉၼႆႉ ႁဝ်းလူဝ်ႇလႆႈမေႃၽွမ်ႉႁူမ်ႈၵၼ်။ မိူဝ်ႈၽွမ်ႉႁူမ်ႈၵၼ်ၼၼ်ႉၼႆႉ ၵူၼ်းႁဝ်း ပေႃးမီးလၢႆၵေႃႉၼႆၵေႃႈ ပၢႆးဝူၼ်ႉလၢႆမဵဝ်း လၢႆၸႂ် မၼ်းတေမႃးႁူမ်ႈၵၼ်။ ပေႃးၸိူင်ႉၼင်ႇၼၼ်ၼႆ ႁဝ်းလူဝ်ႇလႆႈယွမ်းႁပ်ႉ တၢင်းႁၼ်ထိုင်ၵၼ်၊ တေဢမ်ႇလႆႈဢဝ်တၢင်းႁၼ်ထိုင်ၸဝ်ႈၵဝ်ႇ မၢၼ်ႇမႅၼ်ႈမူတ်း။ ဢၼ်ၵဝ်လၢတ်ႈၼႆႉ မႅၼ်ႈမူတ်း ၸႂ်ႈမူတ်း ႁဵတ်းၸွမ်းၼင်ႇဢၼ်ၵဝ်လၢတ်ႈၼႆႉၵူၺ်းလႄႈၼႆ ပေႃးႁဝ်းႁဵတ်းၸိူင်ႉၼႆ မၼ်းပႆႇၸႂ်ႈပိူင်ၽွမ်ႉႁူမ်ႈ ပိူင်ၽွမ်ႉႁူမ်ႈ။ ႁဝ်းမႃးဢုပ်ႇၵၼ်သေ ၵေႃႉၼႆႉၵေႃႈမီးတၢင်းႁၼ်ထိုင် ၵေႃႉၼႆႉၵေႃႈမီးတၢင်းႁၼ်ထိုင် တၢင်းႁၼ်ထိုင်ၸိူဝ်းၼႆႉၼႆႉ ႁဝ်းမႃးဢဝ်ၸူႉတုမ်ၵၼ်ႁႂ်ႈလႆႈ ဢၼ်လႂ်တေၶႅမ်ႉတႃႇဝၢၼ်ႈမိူင်းႁဝ်း တႃႇမူႇဝၢၼ်ႈႁဝ်း တႃႇၵၢၼ်ၵျွင်းႁဝ်း တႃႇမူႇၸုမ်းႁဝ်းၼႆႉ ႁဝ်းလိူၵ်ႈဢဝ်ၸိူဝ်းၼၼ်ႉၼႆႉ ဢၼ်ၼၼ်ႉမၼ်းပဵၼ်ႁၢင်ႈၽၢင်လွင်ႈၽွမ်ႉႁူမ်ႈ။ ပေႃးႁဝ်းၽွမ်ႉႁူမ်ႈၵၼ်ၼႆၼႆႉ မၼ်းပဵၼ်လွင်ႈၵတ်းယဵၼ်။ ၵမ်းၼႆႉ တီႈပွင်ႇၵထိၼ်ႇထႅင်ႈဢၼ်ၼိုင်ႈသမ်ႉၼႆႉ ပဵၼ်ဢီႈသင်လႃႇ ပေႃးဝႃႈၼႆၸိုင် သင်ႇၶႃႇၸဝ်ႈ မႃးႁူမ်ႈၵၼ်ယဵပ်ႉသင်ႇၵၢၼ်း သင်ႇၵၢၼ်းၼၼ်ႉ လၢႆလၢႆၽိုၼ် ဝႃႈၸဝ်ႈၶူးဝႃႈ မၼ်းၵေႃႈလႆႈၼိုင်ႈၽိုၼ်ဝႆႉၼေႃႈ။ ၼႂ်းၵၢၼ်ၼႂ်းၵျွင်းၼၼ်ႉသမ်ႉၼႆႉ မၼ်းမိူၼ်ၸိူင်ႉမိူဝ်ႈလဵဝ်ၼႆႉ သင်ႇၵၢၼ်းၼႆႉ ၶဝ်မႃးလူႇ သေပႃးမၼ်းၵူႈပႃးသေၵႃႈ ယင်းတေလိုဝ်ႈပႃးမၼ်းၵွၼ်ႇၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မၢင်ၵျွင်းၼႆႉ မီးပဵၼ် 10 ပႃး မီးပဵၼ် 500 ၸိူဝ်းၼႆႉ ၸဝ်ႈႁဝ်းယၢမ်ႈမီးၼႂ်းလိၵ်ႈၼႃႇ။ ရႁၢၼ်းတႃႇ 500 ပႃး 1000 10000 ၸိူဝ်းၼႆႉၵေႃႈ မီးယူႇသဝ်းၸွမ်းၵၼ် ပၢၼ်ၽြႃးပဵၼ်ၸဝ်ႈ။ ၵူၺ်းၵႃႈ သင်ႇၵၢၼ်းၼၼ်ႉ မီးၼိုင်ႈၽိုၼ်ဝႆႉ။ ဢၼ်မီးၼိုင်ႈၽိုၼ်ၼၼ်ႉၼႆႉ ၸဝ်ႈသြႃႇပႃးဢၼ်ဝႃႈယႂ်ႇသုတ်းၵေႃႈ ၵဝ်ယႂ်ႇလိူဝ်ပိူၼ်ႈ သင်ႇၵၢၼ်းၼႆႉ တေလႆႈပဵၼ်တႃႇၵဝ်ၼႆ မၼ်းၸဝ်ႈတႅပ်းတတ်းဢမ်ႇလႆႈ ဢဝ်ၸိူင်ႉၼၼ်ဢမ်ႇလႆႈ။ တေလႆႈဢဝ်ပိူင်ဝိၼႄးသေ တေလႆႈဢဝ်သင်ႇၵၢၼ်းၼၼ်ႉ ၶဝ်ႈၵႂႃႇၼႂ်းသိမ်ႇ ပေႃးယဝ်ႉၵေႃႈ ၸဝ်ႈပႃးလႂ် သင်ႇၵၢၼ်းဢမ်ႇတဵမ်ထူၼ်ႈၼႆ တေလႆႈထၢမ်ၵၢင်ၸဝ်ႈသင်ႇၶႃႇၸဝ်ႈၵူႈပႃး။ ၸိူဝ်းဢၼ်မီးသင်ႇၵၢၼ်းတဵမ်ထူၼ်ႈၼႆႉၵေႃႈ တေဢမ်ႇလႆႈဝႆႉၸႂ်လေႃးၽ ၶႃႈပဵၼ်ဢမ်ႇတဵမ်ထူၼ်ႈၶႃႈၼႆ လႅၼ်ႈဢဝ်ၸိူင်ႉၼၼ်ၵေႃႈဢမ်ႇလႆႈ။ ပႃးဢၼ်သင်ႇၵၢၼ်းဢမ်ႇတဵမ်ထူၼ်ႈၼၼ်ႉၼႆႉ ပေႃးဝႃႈမီးသေၸဝ်ႈသေပႃးလၢတ်ႈမႃးဝႃႈ ၶႃႈတပႄးႁဝ်း သင်ႇၵၢၼ်းဢမ်ႇတဵမ်ထူၼ်ႈၶႃႈ သင်ႇၵၢၼ်းယွၵ်းႁဵၼ်း မဵၼ်ၶႆးဝႆႉဢေႃႈၼႆ ပေႃးဝႃႈၸဝ်ႈပႃးၼၼ်ႉတၵ်ႉမႃးၼႆ သမ်ႉဝႃႈမၼ်းပဵၼ်ၸဝ်ႈရႁၢၼ်း တိုၵ်ႉလႆႈၼိုင်ႈဝႃႇဝႆႉၵေႃႈယဝ်ႉ သင်ႇၵၢၼ်းၼႃႇ တေလႆႈဢဝ်လူႇတၢၼ်းပၼ်မၼ်းၸဝ်ႈၼႆ။ ဢၼ်ၼႆႉမၼ်းပဵၼ် ပွင်ႇလႄႈ ၶဝ်ဝူၼ်ႉတူၺ်း မိူဝ်ႈၽွင်းဢွၼ်ၵၼ်ယဵပ်ႉသင်ႇၵၢၼ်းၼၼ်ႉ ၵႂႃႇႁႃမႆႈမႃးတေႃႇၽႃႈ ႁႂ်ႈမၼ်းပဵၼ်ၽႅၼ်ႇ ပေႃးယဝ်ႉမႃးၵႅတ်းမႃးယဵပ်ႉပဵၼ်သင်ႇၵၢၼ်း ပေႃးယဝ်ႉၵႂႃႇႁႃ တေလႆႈ ၵမ်ႈၽွင်ႈတေလႆႈၵႂႃႇႁႃ ၼင်မႆႉမႃးတူမ်ႈတႃႇယွမ်ႉသီမၼ်းၼႆႉ သင်ၸိူဝ်ႉႁဝ်းႁူႉဝႃႈ သင်ႇၵၢၼ်းၼၼ်ႉ ႁဝ်းတေဢမ်ႇလႆႈၼႆလႄႈ မၼ်းတေဢမ်ႇပဵၼ်တႃႇႁဝ်း တိုဝ်ႉတၢင်းတႃႇပဵၼ်တႃႇႁဝ်းတေလႆႈၼႆႉ မၼ်းဢေႇၼႃႇၼႆ ၼမ်ႉၸႂ်တႃႇတေၶႂ်ႈၸွႆႈထႅမ်ၼၼ်ႉ မၼ်းဢေႇၵႂႃႇ။ ပေႃးႁဝ်းဝူၼ်ႉတႃႇႁဝ်းဝႆႉ ပေႃးဢမ်ႇလႆႈႁဝ်းဝူၼ်ႉတူၺ်း ၵၢၼ်ၶတ်းၸႂ်ႁဵတ်း သမ်ႉတေဢမ်ႇပႃးတႃႇႁဝ်းၼႆ ၸွင်ႇတေ ၸွင်ႇလႆႈတေမီးႁႅင်းၸႂ် မၼ်းပေႃးမီး မူဝ်ႇတီႇဝေးသျိၼ်း မူဝ်ႇတီႇဝေးသျိၼ်းၼႆႉ ပွင်ႇဝႃႈႁႅင်းၸႂ်ၼၼ်ႉၼႃႇ။ ပေႃးဝူၼ်ႉတႃႇႁဝ်းၼႆႉ မၼ်းမီးႁႅင်းၸႂ်လူး။ ၵူၺ်းၵႃႈ သင်ႇၶႃႇၸဝ်ႈၼႆႉၼႆႉ သမ်ႉဝႆႉၸႂ်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉမိူဝ်ႈလဵဝ်ၼႆႉ ပေႃႈမႄႈႁဝ်းၶဝ် လူႇတၢၼ်းသင်ႇၵၢၼ်းၼႆႉ ပေႃးဝႃႈႁဝ်းလူႇတၢၼ်း ၵုသူဝ်ႇမီးတီႈၼႆႈ ယၢတ်ႇၼမ်ႉၼႆႉ ပုတ်ႉထသႃႇသၼမ်ႇ သီႇလမ်ႇ တိတ်ႉထတုၼႆႉ ၸဝ်ႈတႃႇၼႁဝ်း ဢၼ်ပဵၼ်တၵႃႇၶဝ် လႆႈပွၵ်ႈမိူဝ်းၵႂႃႇ။ ၵူၺ်းၵႃႈ ၵၢၼ်သင်ႇၶႃႇၼၼ်ႉ ပႆႇယဝ်ႉ တေလႆႈဢဝ်သင်ႇၵၢၼ်း ဢၼ်တၵႃႇၶဝ်ၺၢပ်ႈၼၼ်ႉ တေလႆႈၶဝ်ႈၼႂ်းသိမ်ႇၼႆလႄႈ တေလႆႈၵႂႃႇလိူၵ်ႈထိုၵ်ႈပႃးလႂ် ၸဝ်ႈပႃးလႂ် ဢမ်ႇတဵမ်ထူၼ်ႈ တေလႆႈဢဝ်လူႇပႃးၼၼ်ႉ လူႇပႃးၼၼ်ႉယဝ်ႉၵေႃႈ ဢၼ်သင်ႇၶႃႇတင်းသဵင်ႈၼၼ်ႉ တေလႆႈၶိုၼ်း ပဵၼ်ၸႂ်ႁူမ်ၸူမ်းမိူဝ်ႈၼၼ်ႉ ဢၼ်ၸဝ်ႈႁဝ်းလႆႈသင်ႇၵၢၼ်းၵႂႃႇၼႆႉ ၶႃႈတပႄးၶဝ် ပဵၼ်ၸႂ်ႁူမ်ၸူမ်း ၸူမ်းၸွမ်း တႄႉတႄႉဝႃႈဝႃႈတီႈၶႃႈၼႆ။ ဝူၼ်ႉတူၺ်း ပေႃႈမႄႈတၵႃႇၶဝ် ဝူၼ်ႉတူၺ်း ပေႃးႁဝ်းဢမ်ႇလႆႈၵႂႃႇႁူမ်ၸူမ်းပိူၼ်ႈ ၸွင်ႇလႅပ်ႈငၢႆႈဢႃႈ။ မၼ်းဢမ်ႇၸႂ်ႈဢၼ်ငၢႆႈ။ ၵူၺ်းၵႃႈ လၢႆးဝႆႉဝၢင်းၸႂ်ၼႆႉ ႁူဝ်ၶေႃႈတြႃးမိူဝ်ႈၵႆႈဝႃႈ ဢၼ်ၼႆႉမၼ်းပဵၼ်လၢႆးဝႆႉဝၢင်းၸႂ်။ ၸႂ်ႁဝ်းၼႆႉၼႆႉ မၼ်းပဵၼ်ဢၼ်ၽိုၵ်းလႆႈ။ ဢၼ်ႁဝ်းမီးၸႂ်လီ ၵူၼ်းဢၼ်မီးၸႂ်လီၵေႃႈ ယွၼ်ႉၶဝ်ၽိုၵ်းမႃးလၢႆပွၵ်ႈ လၢႆၸၢတ်ႈလၢႆပၢၼ်၊ ၸၢတ်ႈၵွၼ်ႇဝၼ်းၼၼ်ႉၵေႃႈၽိုၵ်းမႃး ၸၢတ်ႈၼႆႉၵေႃႈၽိုၵ်းမႃး။ ၵူၼ်းဢၼ်မီးၸႂ်သတ်ႉထႃႇတြႃး မေႃလူႇမေႃတၢၼ်းၵေႃႈ မၼ်းဢမ်ႇၸႂ်ႈဝႃႈ ၸၢတ်ႈၼႆႉလႄႈ ၶဝ်လူႇတၢၼ်း ၶဝ်ၽိုၵ်းမႃးလၢႆၸၢတ်ႈလၢႆပၢၼ်ၼႆႉ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈႁဝ်း ထႅမ်သၢင်ႈပႃႇရမီႇ သီႇဢသင်ႇၶေႇပၢႆသႅၼ်ၵမ်ႇၽႃႇၼႆႉ မၼ်းဢမ်ႇၸႂ်ႈဝႃႈ မၼ်းႁဵတ်းသၢင်ႈၸၢတ်ႈၼႆႉဢၼ်လဵဝ်ဝႆႉ။ ၸိူင်ႉပေႃႈၶဝ်ၸဝ်ႈလိူၼ်သႅင်ၼႆႉၵေႃႈ မႃးယူႇထုင်ႉၼႆႉၼႆႉ ၸဝ်ႈသြႃႇၶဝ် ဝတ်ႉပုင်ႇလႅၼ်း ႁႂ်ႈပေႃးလႆႈမီးသင်ႇၵၢၼ်းပရိၵ်ႈၶရႃႇတဵမ်ထူၼ်ႈ ပၸေးသီႇပိူင်တဵမ်ထူၼ်ႈၼႆႉ လႆႈဢဝ်ၼမ်ႉၸႂ်ပွင်ႇၸႂ်သေလႄႈ ၶတ်းၸႂ် ၽိုၵ်းၸႂ်ႁဝ်း ႁႂ်ႈမေႃလူႇမေႃတၢၼ်းၼႆႉ မၼ်းၸင်ႇပဵၼ်လႆႈ။ ၵွပ်ႈပိူဝ်ႈၼၼ် ၸႂ်ၵူၼ်းႁဝ်းၼႆႉဝႃႈ မၼ်းပဵၼ်ဢၼ်ၽိုၵ်းလႆႈဝႃႈ မၼ်းတေမီးၼႃႇ။ ပေႃးဢဝ်တြႃးဝႃႈၵေႃႈ ၸႂ်ၵုသူဝ်ႇလႄႈ ဢၵုသူဝ်ႇ၊ ၸႂ်လီလႄႈ ၸႂ်ႁၢႆႉ။ ပေႃးႁဝ်းၽိုၵ်းဝႆႉၸႂ်လီၼမ်ၼမ်ၵေႃႈ ၸႂ်ႁဝ်းၼႆႉ မၼ်းၵႂႃႇဢၼ်လီၼမ်ၼမ်၊ ဝူၼ်ႉလွင်ႈလီၼမ်ၼမ်၊ ႁဵတ်းလွင်ႈလီၼမ်ၼမ်။ ပေႃးႁဝ်းဝူၼ်ႉဢၼ်ႁၢႆႉ ႁဝ်းၽိုၵ်းဢၼ်ႁၢႆႉၼမ်ၼမ်ၵေႃႈ မၼ်းၵႂႃႇၽၢႆႇႁၢႆႉဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ၸဝ်ႈရႁၢၼ်းၶဝ်ၼႆႉ ၸိူဝ်းဢမ်ႇလႆႈသင်ႇၵၢၼ်းၼႆႉၵေႃႈ လႆႈၶတ်းၸႂ်ႁူမ်ၸူမ်းၸွမ်း ႁူမ်ၸူမ်းၸွမ်းတီႈၶႃႈၼႆႉ ဢၼုမေႃးတႃႇမ ဢၼုမေႃးတႃႇမ ၶႃႈတပႄးၶဝ် ႁူမ်ၸူမ်းၸွမ်း ဢၼ်ၸဝ်ႈလႆႈသင်ႇၵၢၼ်းၵႂႃႇတီႈၶႃႈၼႆႉ။ ပေႃးဝႆႉၸႂ်ႁူမ်ၸူမ်းၸွမ်းၼၼ်ႉၵွၼ်ႇဝႃႈ ဢၼ်ပဵၼ်ၸႂ်သီႈၵေႉႁေႇတႃႇၼႆႉ ၸင်ႇတေဢမ်ႇမႃးယူႇၼႂ်းၸႂ်ႁဝ်း။ ပေႃႈမႄႈႁဝ်းၶဝ် ႁဝ်းပဵၼ်ပုထုၸိၼ်ႇၼႆႉ ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်သီႈၵေႉႁေႇတႃႇ ၸႂ်မူင်ႇသႃႉပႅင်းသၢင်း ဢၼ်ၼၼ်ႉၼႃႇ မၼ်းၸၢင်ႈမီးယူႇ။ ၵူၺ်းၵႃႈ ပေႃးမၼ်းပဵၼ်မႃးၼႂ်းၸႂ်ႁဝ်းဝႃႈ ႁဝ်းလူဝ်ႇလႆႈယွမ်းႁပ်ႉသေလႄႈ ႁဝ်းလူဝ်ႇလႆႈယွမ်းႁပ်ႉသေ ဢေႃႈ ၼႆႉပဵၼ်ၸႂ်တေႃးသ ၼႆႉပဵၼ်ၸႂ်သီႈၵေႉႁေႇတႃႇ ၸႂ်ဢၼ်ၼႆႉ မၼ်းႁဵတ်းႁႂ်ႈႁဝ်းလိူတ်ႇမႆႈ မၼ်းမိူၼ်ၵွၼ်ႈၾႆး မိူၼ်ထၢၼ်ႇၾႆး ပေႃးႁဝ်းယိပ်းဝႆႉႁိုင်ၵေႃႈ တေမႆႈမိုဝ်းႁဝ်း ၼႆ ႁဝ်းလူဝ်ႇပွႆႇၽႃႈပႅတ်ႈ ၽႃႈဝၢင်းပႅတ်ႈ။ ပေႃးႁဝ်းပွႆႇၽႃႈဝၢင်းယဝ်ႉၼႆ တီႈၸႂ်တေႃးသၼၼ်ႉ ႁဝ်းဢဝ်ၸႂ်မႅတ်ႉတႃႇမႃးပုတ်ႈတႅၼ်းတၢင် တီႈၸႂ်လေႃးၽ ဢၼ်ၶႂ်ႈလႆႈၶူဝ်းၶွင်လၢႆပိူၼ်ႈၼၼ်ႉ ႁဝ်းဢဝ်ၸႂ်တႃႇၼသေ မႃးပုတ်ႈတႅၼ်းတၢင် တီႈၸႂ်ဢၼ်ပဵၼ်မေႃးႁ ဢမ်ႇႁူႉသင်ၼၼ်ႉ ႁဝ်းဢဝ်ၸႂ်ပိင်ႇၺႃႇသေ မႃးပုတ်ႈတႅၼ်းတၢင် ၸႂ်တီႈဢၼ်ဢမ်ႇၼႃႇလူဝ်ႇပိူၼ်ႈ ၸႂ်သီႈၵေႉႁေႇတႃႇၼၼ်ႉၼႆႉ ႁဝ်းဢဝ်ၸႂ်လွင်ႈႁူမ်ၸူမ်းၼႆႉ မႃးပုတ်ႈတႅၼ်းတၢင် ပေႃးၼႆၸိုင် သုၶၼႆႉ လွင်ႈၵတ်းယဵၼ်ၼႆႉ တေယူႇၸွမ်းႁဝ်းဝႃႈ။ ၵမ်းၼႆႉ တီႈပွင်ႇၵထိင်ႇၼႆႉ ထႅင်ႈၶေႃႈၼိုင်ႈ လွင်ႈၵတ်းယဵၼ်ဝႃႈ။ ၸိူင်ႉၸဝ်ႈသင်ႇၶႃႇၸဝ်ႈၶဝ် မႃးပိုတ်ႇဢူၵ်းပိုတ်ႇၸႂ် ယွမ်းႁပ်ႉတၢင်းၽိတ်းယဝ်ႉ ၶိုၼ်းမႃးၽွမ်ႉႁူမ်ႈယဵပ်ႉသင်ႇၵၢၼ်း၊ ၽွမ်ႉႁူမ်ႈယဵပ်ႉသင်ႇၵၢၼ်းယဝ်ႉ ႁူမ်ၸူမ်းၸွမ်းၸဝ်ႈလႆႈသင်ႇၵၢၼ်းၵႂႃႇၼႆႉ။ ပေႃးၸႂ်ႁဝ်းႁူမ်ၸူမ်းၼႆ ၼႂ်းၸႂ်ႁဝ်းၸင်ႇမၼ်းၵတ်းယဵၼ် ၵတ်းယဵၼ်ဢိူဝ်ႈ။ ဢၼ်ၼႆႉၼႆႉ မၼ်းၸဝ်ႈၸဝ်ႈၶဝ်ဝႆႉ တိုဝ်းၵမ်လႆႈ ပေႃႈမႄႈႁဝ်းၶဝ် ယူႇတီႈႁိူၼ်းႁဝ်း ယူႇတီႈဝၢၼ်ႈႁဝ်း ယူႇၼႂ်းမူႇၸုမ်း ယူႇတီႈလႂ်ၵေႃႈယဝ်ႉ ႁဝ်းတိုဝ်းၵမ်လႆႈ ဝႃႈၼႃႇ ႁဝ်းတိုဝ်းၵမ်လႆႈ။ မိူဝ်ႈၵူႈပွၵ်ႈ မီးၸဝ်ႈသြႃႇပႃးၼိုင်ႈ မၼ်းၸဝ်ႈသင်ႇသွၼ်တၵႃႇမၼ်းဝႃႈႁိုဝ်ၼႆ တၵႃႇႁဝ်းၶဝ် သူၶႂ်ႈလဵင်ႉၵႆႇလဵင်ႉပဵတ်းဝႆႉၼႂ်းသူၼ် သူၵေႃႈလဵင်ႉလႄႈ ၼႆဝႃႈ။ ပေႃးသူလဵင်ႉၵႆႇလဵင်ႉပဵတ်းတႄႉ တေလႆႈၵိၼ်ၶႆႇၵႆႇၶႆႇပဵတ်းၵူႈဝၼ်း၊ တေလႆႈၵိၼ်ၼိူဝ်ႉၵႆႇၼိူဝ်ႉပဵတ်း ၼိူဝ်ႉၵႆႇၼိူဝ်ႉပဵတ်းသေ ၵူၺ်းၵႃႈ တေသၢင်ႈပဵၼ်ဢၵုသူဝ်ႇ ၸၢတ်ႈၼႃႈၸၢတ်ႈလိုၼ်း တေသၢင်ႈဢွၼ်သူၵႂႃႇထိုင်တီႈ ဢပႄႇသီႇပႃးၵေႃႈ တေသၢင်ႈဝႃႈၼၼ်ႉတႄႉဝႆႉၵွၼ်ႇ။ ၵူၺ်းၵႃႈ ပေႃးသူလဵင်ႉၸႂ် ဢိတ်ႉသႃႇမိသရိယ ၸႂ်သီႈၵေႉႁေႇတႃႇတႄႉ ၼႆဝႃႈ ဢမ်ႇလႆႈၵိၼ် ဢမ်ႇလႆႈယမ်ႉၵွပ်ႈမၼ်းသင်သေ တေဢဝ်သူၵႂႃႇထိုင်မိူင်းငရၢႆးႁေ တေလႆႈလိူတ်ႇလႆႈမႆႈ၊ ၸၢတ်ႈၼႆႉၵေႃႈလိူတ်ႇမႆႈ ၸၢတ်ႈလိုၼ်းၵေႃႈၸၢင်ႈလိူတ်ႇမႆႈ။ ယႃႇပေဝႆႉၸႂ် ဢိတ်ႉသႃႇမိသရိယ ၶတ်းၸႂ် ဝႆႉၸႂ်လွင်ႈႁူမ်ၸူမ်းလႄႈ ၼႆဝႃႈ။ တေလႆႈဝႆႉၸႂ်သင် ဝႆႉၸႂ်ႁူမ်ၸူမ်း။ တီႈပွင်ႇၵထိင်ႇၼႆႉ မီးလၢႆမဵဝ်း၊ မီးသီႇမဵဝ်းၼေႃႈ။ မၢႆၼိုင်ႈၼႃႇ လွင်ႈပွႆႇဝၢင်းၶႂၢင်းပၼ်ဝႃႈ၊ မၢႆသွင် လွင်ႈၽွမ်ႉႁူမ်ႈ၊ မၢႆသၢမ်မႃး လွင်ႈၸူမ်းသိူဝ်း၊ မၢႆသီႇသမ်ႉ လွင်ႈၵတ်းယဵၼ်ဝႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ ပေႃးႁဝ်းပွႆႇဝၢင်းပၼ်ၵၼ် ဝၢင်းၶႂၢင်းပၼ်ၵၼ်ၼႆ ႁၼ်ၼႃႈၵၼ်တီႈလႂ်ၵေႃႈ ယုမ်ႉတေႃႇၵၼ်လႆႈ၊ ႁၼ်တီႈလႂ်ၵေႃႈ တၵ်ႉတေႃႇၵၼ်လႆႈ။ ပေႃးဝႃႈႁဝ်းဢမ်ႇမီးၽူႈၶဵၼ်ၼႆ ၼႂ်းၸႂ်ႁဝ်းၸင်ႇၵတ်းယဵၼ်ၼႃႇ။ ပိူင်တႅၵ်ႈမၼ်း ပေႃႈမႄႈႁဝ်းၶဝ် ၼႂ်းဝၢၼ်ႈၼႂ်းသူၼ်ႁဝ်း မီးၵူၼ်းၵေႃႉၼိုင်ႈ ႁဝ်းယၢမ်ႈထဵင်ၵၼ် ယၢမ်ႈမေႃးၵၼ် သေပွၵ်ႈသေၽဝ်ႇသေလႄႈ ဢမ်ႇလၢတ်ႈတေႃႇၵၼ်လႆႈၼႆလႄႈ ၵမ်ႈၽွင်ႈၼႆႉ ယႃႇပေဝႃႈ ၵႂႃႇႁၼ်ၼႃႈၵူၼ်းၵေႃႉဢၼ်ႁဝ်းဢမ်ႇလႆႈၸႂ် ႁဝ်းဢမ်ႇမႅၼ်ႈၼၼ်ႉလႄႈ ၼႃႈႁိူၼ်းမၼ်းၵေႃႈ ယင်းဢမ်ႇၶႂ်ႈလဵပ်ႈၵႂႃႇၼႃႇ။ တႆးၵႂႃႇၵုင်ႇလႅၼ်းၼႃႇ ၶဝ်ၸႂ်ႉႁႂ်ႈမီး ဢမ်ႇၸႂ်ႈၵူၼ်းၸိူင်ႉၼၼ်။ သဵင်ဢမ်ႇငိၼ်းၼေႃႈ တေမီးဢိတ်းဢွတ်းၼႃႇ မူတ်းလႄႈၼေႃႈ။ ပေႃးဝႃႈမၼ်းမႅၼ်ႈၸႂ်ႁဝ်းၼႆ ၵူၼ်းၵေႃႉဢမ်ႇမႅၼ်ႈၸႂ်ႁဝ်းၼၼ်ႉၼႃႇ ၼိုင်ႈႁဝ်းဢမ်ႇမႅၼ်ႈ ႁဝ်းၶႂ်ႈၶႅၼ်းဝူၼ်ႉလွင်ႈမၼ်းဝႃႈၼႃႇ ၸွင်ႇဝူၼ်ႉၼႃႇ။ တၵႃႇၶဝ်ယူႇတီႈၼႆႈ မၼ်းပေႃးမီးလႅင်းၾူင်းၼႆ သိုဝ်ႉမီးလႅင်းၾူင်းၼႆ ၵမ်ႈၽွင်ႈ ပေႃးဢမ်ႇမႅၼ်ႈၵၼ်ၼႆတႄႉ မၼ်းတေတၢင်ႇသင်ဢႃႈၼႆ ၼႂ်းၽဵတ်ႉမၼ်းဝႃႈ ၼႂ်းတိၵ်ႉတွၵ်ႉမၼ်းဝႃႈ ၵႂႃႇပႂ်ႉၸွမ်းတူၺ်းတႃႇသေႇၼၼ်ႉ ဢၼ်ပႂ်ႉတူၺ်းၼၼ်ႉ ဢဝ်ၸႂ်လီပႂ်ႉတူၺ်းႁႃႉၼႆ ဢမ်ႇၸႂ်ႈ။ ႁဝ်းမႃးပႂ်ႉတူၺ်း မၼ်းတေဝႃႈႁိုဝ် ပႂ်ႉတူၺ်း ပိူၼ်ႈတေမႃးဝႃႈႁိုဝ်မၼ်း ၽႂ်တေမႃးၶူဝ်ႁႃႉႁႃႉတေႃႇမၼ်းလၢႆၵေႃႉ ႁဝ်းတေဢဝ်ၸႂ်ဢၼ်ၸႃႉႁေတူၺ်း တီႈတႄႉမၼ်းၸႂ် ဢၼ်ႁဝ်းဝႆႉၸႂ်ဢမ်ႇလီ ပႂ်ႉတူၺ်းတီႈၵူၼ်းဢၼ်ႁဝ်းဢမ်ႇၵျိူၵ်ႈ ဢၼ်ႁဝ်းဢမ်ႇလႆႈၸႂ်ၼၼ်ႉၼႆႉ ၸဝ်ႈၶွင်မၼ်းယင်းဢမ်ႇႁူႉတူဝ်ဢမ်ႇၸႂ်ႈ။ လွင်ႈမႆႈၸႂ်ၼၼ်ႉ မႃးတီႈၽႂ်တၢင်း မႃးတီႈၸဝ်ႈၵဝ်ႇတၢင်း။ ဢၼ်ႁဵတ်းႁႂ်ႈၵၢၼ်သိုၵ်းၼၼ်ႉ ပဵၼ်ၽႂ် ပဵၼ်ႁဝ်း။ မၢင်ပွၵ်ႈ ဢၼ်ႁဝ်းဢမ်ႇလႆႈၸႂ်မၼ်း ပေႃးၼွၼ်းလပ်း ၽေႃႈႁဝ်းတိုၵ်ႉယူႇတီႈႁိူၼ်းၼႆႉ ၵႂႃႇတီႈလႆႈၵႂႃႇ ငိုၼ်းၽူင်းၵေႃႈသဵင်ႈၸွမ်း ၶၢဝ်းယၢမ်းၵေႃႈသဵင်ႈၸွမ်း မႃးပဵၼ်ၸႂ်ဢမ်ႇလီၸွမ်းထႅင်ႈၼႆႉ မႅတ်ႈတႃႉသုမ်းဢႃႈ သုမ်းဢိူဝ်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ ပေႃးဝႃႈႁဝ်းမေႃႁူမ်ၸူမ်းၸွမ်း တၢင်းလီပိူၼ်ႈ တၢင်းလီႁဝ်းၼႆႉ ပေႃႈမႄႈႁဝ်းၶဝ် ႁဝ်းယူႇတီႈလႂ်ၵေႃႈ လႆႈၵုသူဝ်ႇဢႃႈ။ မိူဝ်ႈၸဝ်ႈသိၼ်ထမ်းဝုၼ်းသုမ်ႉ ၶူးဝႃးပေႃႈႁဝ်း ၵႂႃႇၵႂႃႇတီႈမိူင်းသိင်ႇၵႃႇပူဝ်ႇ၊ မိူဝ်ႈၽွင်းၼၼ်ႉ ၸဝ်ႈၶူးဝႃးၶဝ် တိုၵ်ႉပိုၼ်ၽႄႈသႃႇသၼႃႇ မီးဝႆႉမိူင်းသိင်ႇၵႃႇပူဝ်ႇၼႆႉ ၶူးဝႃးပေႃႈႁၼ် ဢၼ်ပဵၼ်ႁိူၼ်းတိုၵ်း ႁိူၼ်းဢုတ်ႇ ႁိူၼ်းဝႃးလူင်ပိူၼ်ႈ သမ်ႉပေႃးလိူမ်ႈမၢပ်ႇမၢပ်ႇ တၢင်းသုင်မၼ်းမီးပဵၼ် ၸၼ်ႉမၼ်းမီး 50 ပၢႆ။ ၶူးဝႃးပေႃႈ လူၺ်ႈ ႁိူၼ်းပိူၼ်ႈသုင်ဝႃႈသုင် ဢွၼ်ၵၼ်သႃႇထုလႄႈ ၼႆဝႃႈၼႃႇ။ ၵမ်းၼႆႉ တၵႃႇႁဝ်းၶဝ် ဢၼ်ၵႂႃႇၸွမ်းၶူးဝႃးပေႃႈ ၵမ်ႈၽွင်ႈ ဢမ်ႇပႆႇပွင်ႇၸႂ် ႁမ်ႉထၢင်ႇၶူးဝႃးပေႃႈဝႃႈ ႁႂ်ႈဝႆႈႁိူၼ်းၼၼ်ႉႁႃႉ ၼႆ ၶဝ်ၵၢင်ၵႂႃႇ ၶဝ်ၵေႃႈဢမ်ႇသႃႇထု ယူႇယဵၼ်ဝႆႉၼၼ်ႉၼႃႇ။ ၵမ်းၼႆႉ ၶူးဝႃးပေႃႈ ၶိုၼ်းသပ်းလႅင်းလႄႈဝႃႈ ၼႆႉ ဢၼ်ၸဝ်ႈပေႃႈႁႂ်ႈသူသႃႇထုၼႆႉၼႆႉ ဢမ်ႇၸႂ်ႈဝႃႈ ႁႂ်ႈသူဝႆႈႁိူၼ်းၼႆဝႃႈ ႁႂ်ႈသူမေႃႁူမ်ၸူမ်းၸွမ်း လွင်ႈၶိုၼ်ႈယႂ်ႇပိူၼ်ႈ ၼႆႉ လွင်ႈၶိုၼ်ႈယႂ်ႇပိူၼ်ႈ။ တႃႇပိူၼ်ႈတေႁဵတ်းႁိူၼ်းယဝ်ႉၼိုင်ႈလင်ၼႆႉ ဢဵၼ်ႁႅင်းၵူၼ်းသထေးမၼ်းဝႃႈ ဢဵၼ်ႁႅင်းလၵ်ႉသမ်ႇမႃႇဝႃႈ ဢိၼ်ႇၸိၼ်ႇၼီႇယႃႇမၼ်း ၵူၼ်းၽဵဝ်ႈၵူၼ်းပတ်းမၼ်းၼႆႉ ဢဵၼ်ႁႅင်းၵူႈၵေႃႉမႃးႁူမ်ႈၵၼ်လႄႈ ႁဝ်းၸင်ႇႁၼ်ႁိူၼ်းႁၢင်ႈလီလီ မီးၽၢႆႇၼႃႈႁဝ်းၼႆႉၼႃႇ။ မိူၼ်ၸိူင်ႉၼင်ႇမိူဝ်ႈၼႆႉၼႆႉ ပေႃႈမႄႈတၵႃႇႁဝ်းၶဝ် မႃးႁဵတ်းပွႆး တႃႇတေပဵၼ်ပွႆးလူႇတၢၼ်းသင်ႇၵၢၼ်းလႄႈ ပွႆးလူႇထမ်းပိတၵၢတ်ႈ ပွႆးပထၢၼ်း ပွႆးထၢပ်ႈၵၢမ်ႇယေႃးမုၼ်ၸိူဝ်းၼႆႉၼႆႉ ပေႃးဢဵၼ်ႁႅင်းၵေႃႉလဵဝ် ၸင်ႇတေပဵၼ်လႆႈ။ ပေႃးဢဵၼ်ႁႅင်းပေႃႈၸဝ်ႈတႃႇၼလူင် ၸဝ်ႈလိူၼ်သႅင် မႄႈၶမ်းၵူႇႁဝ်းၶဝ်ၵူၺ်း ၸင်ႇတေပဵၼ်လႆႈ။ ၸဝ်ႈသြႃႇပုင်ႇလႅၼ်းၵူၺ်း ၸင်ႇတေပဵၼ်လႆႈ။ ဢမ်ႇပဵၼ်လႆႈၼႆႉ ၵူႈၵေႃႉၵူႈၵူၼ်း ၸွမ်းၼင်ႇမႃးၽႄၼႃႈၵၢၼ်ပၼ်ၵၼ်ၼႆႉ ၵမ်ႈၽွင်ႈၵေႃႈ ဢဝ်ပုၼ်ႈၽွၼ်းတီႈၵျွင်းသွမ်း၊ ၵမ်ႈၽွင်ႈၵေႃႈ ဢဝ်ပုၼ်ႈၽွၼ်းၼိူဝ်ၵျွင်း၊ ၵမ်ႈၽွင်ႈႁပ်ႉၶႅၵ်ႇ၊ ၵမ်ႈၽွင်ႈႁုင်ၶဝ်ႈၽၵ်း၊ ၵမ်ႈၽွင်ႈတမ်းၶဝ်ႈတမ်းၽၵ်းၼႆႉ ၼႃႈတီႈပုၼ်ႈၽွၼ်းၽႂ်မၼ်းၼႃႇၼႆႉ ပေႃးႁဝ်းမႃးဝူၼ်ႉတူၺ်းၼႆႉ ၵႂၢမ်းဢင်းၵိတ်ႉၶဝ်ဝႃႈ collective effort ၼႆႉ ဢဵၼ်ႁႅင်းႁူမ်ႈၸုဝႃႈ၊ ဢဵၼ်ႁႅင်းဝႃႈ ဢဵၼ်ႁႅင်းႁူမ်ႈၸု။ ပေႃးဝႃႈဢဵၼ်ႁႅင်းၵေႃႉလဵဝ်ၼႆႉ မၼ်းဢမ်ႇပေႃးထိုင်တီႈၼၼ်ႉၼႃႇ။ ပေႃးဢဵၼ်ႁႅင်းမႃးႁူမ်ႈၵၼ်ၼႆႉ ပၢင်ပွႆးလူင် ၵူၼ်းပၢၵ်ႇၵူၼ်းႁဵင်မႃးၵေႃႈ ဢွင်ႇမႅင်ႇယဝ်ႉယႃႇသေႇ ၶႅၼ်းလီငၢမ်း ၶမ်ႈဝႃး တင်းၶိုၼ်းမိူင်းပေႃးလႅင်း တေႃႇမိူဝ်ႈလဵဝ် ယင်းဢမ်ႇငဝ်ႈၼွၼ်းၼႆႉ ၸဝ်ႈၶူးဢၢမ်းတႄႉၼႃႇ။ တီႈယွင်ႈယေႃးၼႆႉ ပဵၼ်ႁႅင်းၸႂ်သတ်ႉထႃႇ လႄႈ ၶတ်းၸႂ် ၶတ်းၸႂ်သေ ၸင်ႇဢမ်ႇငဝ်ႈၼွၼ်းၸႃႉ။ ပေႃးယူႇပုင်ႇမၢၼ်ႇသင်ၸိူဝ်ႉ ယူႇတီႈႁိူၼ်းႁဝ်း ၸင်ႇလႅပ်ႈတေၼွၼ်းၵမ်းလဵဝ်ဢႃႈ ၼွၼ်းၼႆႉၼေႃႈ။ ဢၼ်ၼၼ်ႉပဵၼ်တၢင်းၶတ်းၸႂ်ႁဝ်း။ ႁဝ်းၶတ်းၸႂ်သေယဝ်ႉၼႆႉ ႁမ်ႉလူဝ်ႇလႆႈႁူမ်ၸူမ်းၼၼ်ႉၼႃႇ။ ဢၼ်ၼၼ်ႉ တီႈပွင်ႇၵထိင်ႇႁဝ်းၼႃႇ မီးတီႈပွင်ႇ ပွႆႇဝၢင်း ၽွမ်ႉႁူမ်ႈ ႁူမ်ၸူမ်း ၵတ်းယဵၼ်ၼႆႉၼႃႇ။ ၵမ်းၼႆႉၼႆႉ ႁဝ်းဢဝ်လွင်ႈတၢင်းၵထိင်ႇၼႆႉသေလႄႈၼႆႉ သမ်ႉမႃးႁဵတ်းၵၢၼ်တႃႇၼ ၵၢၼ်ဝေႇယႃႇဝဵတ်ႉၸၵုသူဝ်ႇၼႆႉ ႁဝ်းမႃးလူႇသင်ႇၵၢၼ်း ဢၼ်ပေႃႈမႄႈႁဝ်းၶဝ်လူႇတၢၼ်းၼႆႉသမ်ႉၼႆႉ ဢမ်ႇၸႂ်ႈဝႃႈလူႇတၢၼ်းယူဝ်းယူဝ်း ဢမ်ႇၸႂ်ႈဝႃႈၶႂ်ႈႁႂ်ႈပိူၼ်ႈထၢင်ႇယႂ်ႇႁဝ်း ဢမ်ႇၸႂ်ႈဝႃႈၶႂ်ႈလႆႈၼႃႈၶႂ်ႈလႆႈတႃလူႇ ၼႆႉ ဢမ်ႇၸႂ်ႈ။ ၼႆႉဢဝ်လွၵ်းလၢႆး ၽေႃးထိသတ်ႉတၽြႃးလွင်းၶဝ်သေလႄႈ ႁဵတ်းသၢင်ႈ သင်ႇၶႃႇၸဝ်ႈၶဝ် ယူႇၼိူဝ်ၵၢၼ်ႇၼိူဝ်ၵျွင်းၼႆႉၼႆႉ တႃႇတေႁဵတ်းၵၢၼ်ပရိယတ်ႉပတိပတ်ႉၵႂႃႇငၢႆႈလူမ်ၸႂ်ၼႆႉ ပၸေးသီႇပိူင်ၼႆႉ ၸွင်ႇမၼ်းလူမ်လူမ် လူဝ်ႇၼႆႉ ၸိူင်ႉတၵႃႇႁဝ်းၶဝ် ပေႃႈမႄႈႁဝ်းၶဝ် တႃႇႁဝ်းတေပဵၼ်ၵူၼ်းႁိူၼ်းယူႇသဝ်း ၵတ်းၵတ်းယဵၼ်ယဵၼ်လႆႈၼၼ်ႉၼႆႉ ႁဝ်းတေလူဝ်ႇမီး လွင်ႈယူႇ လွင်ႈၼုင်ႈ လွင်ႈၵိၼ် လွင်ႈပၢႆးယူႇလီၼႆႉ သီႇပိူင်။ လွင်ႈယူႇၼႆႉ ႁိူၼ်းယေး တီႈယူႇတီႈသဝ်း၊ လွင်ႈၼုင်ႈ ၶူဝ်းၼုင်ႈတၢင်းမႂ်ႇ ႁႂ်ႈၵိုင်ႇဢၢပ်ႇ တီႈယူႇတၼ်းသဝ်းႁဝ်း ၶိင်ႇလႂ်ၶၢဝ်းၼၼ်ႉ ၶၢဝ်းမႆႈၶၢဝ်းၵတ်း။ ၵမ်းၼႆႉသမ်ႉ လွင်ႈၵိၼ်ၼႆႉ တႃႇတေမီးဢဵၼ်မီးႁႅင်း ပၢႆးယူႇလီတေၶႅမ်ႉၼႆႉ လႆႈၵိၼ်ပၼ်ၼႆႉ။ ၵမ်းၼႆႉ လွင်ႈပၢႆးယူႇလီၼႆႉၵေႃႈ ပေႃးယူႇလီမႃး ယႃႈယူတ်းယႃႈယႃ ၵႃႈ ၵႂႃႇယူတ်းၵႂႃႇယႃ မၼ်းလူဝ်ႇလႆႈမီး။ ပေႃးမီးၸိူဝ်းၼႆႉၵေႃႈၼႆ ပေႃႈဢွၵ်ႇမႄႈဢွၵ်ႇၵေႃႈ ၸင်ႇတေယူႇၵတ်းယဵၼ်လႆႈ။ ၸိူင်ႉသင်ႇၶႃႇၸဝ်ႈၼႆၵေႃႈ ယူႇသဝ်းၼိူဝ်ၵျွင်းၼင်ႇႁိုဝ်တေႁဵတ်းၵၢၼ် ပရိယတ်ႉပတိပတ်ႉလႆႈၼႆ ႁဝ်းလူဝ်ႇလႆႈမီး သၢင်ႇၵၢၼ်း ၶဝ်ႈသွမ်း ၵျွင်း ယႃႈယႃၼႆႉ ဢၼ်ႁဝ်းဝႃႈ ပတ်ႉၸေးသီႇပိူင်ၼၼ်ႉ။ မိူၼ်ၸိူင်ႉမိူဝ်ႈၼႆႉ ဢၼ်ပေႃႈဢဝ် ပေႃႈၸဝ်ႈလိူၼ်သႅင်ၶဝ် မႄႈၶမ်းၵူႈၶဝ် ႁဝ်းမႃးလူႇတၢၼ်းသၢင်ႇၵၢၼ်း မၼ်းဢမ်ႇၸႂ်ႈသၢင်ႇၵၢၼ်းဢၼ်လဵဝ်ၵူၺ်း။ ၶူဝ်းၵၢၼ်ႇၶူဝ်းၵျွင်း ဢၼ်လူႇၼႂ်းၵျွင်းၵေႃႈ ႁဝ်းလႆႈလူႇတၢၼ်းပႃး။ လိူဝ်သေၼၼ်ႉ မၵ်ႉၵႃး လႆႈမႃးၵၢပ်ႈသွမ်းၵၢပ်ႈပႃး သင်ႇၶၸဝ်ႈပႃးၼႆႉ ဢၼ်ၼႆႉ မၼ်းယူႇတီႈၼမ်ႉၸႂ်ဢၼ်လႂ်မႃးလႃႇၼႆ ၼမ်ႉၸႂ်ၵရုၼႃႇဝႃႈ ၼမ်ႉၸႂ်ႁႃႉ ၼမ်ႉၸႂ်ၵရုၼႃႇၼႆႉ ပေႃႈမႄႈႁဝ်းၶဝ် ႁဝ်းႁဵတ်းၵၢၼ်သင်သေဝႃႈ ယႃႇပေဝူၼ်ႉတႃႇႁဝ်းၵူၺ်းဝႃႈ။ ပေႃးႁဝ်းဝူၼ်ႉတႃႇၵူၼ်းၼမ်သေႁဵတ်းသၢင်ႈၼႆ ႁဝ်းႁဵတ်းသၢင်ႈလႆႈလိူဝ် ဢၼ်ႁဝ်းဝူၼ်ႉတႃႇႁဝ်းသေႁဵတ်းၼၼ်ႉၼႃႇ။ မိူၼ်ၸိူင်ႉမိူဝ်ႈလဵဝ်ၼၼ်ႉၼႃႇ ပေႃႈမႄႈႁဝ်းၶဝ် ပေႃးဝူၼ်ႉတႃႇႁဝ်းၵူၺ်းတႄႉ မိူဝ်းၼွၼ်းၶူတ်ႉတႂ်ႈၵွႆတီႈႁိူၼ်းမေႃႈၽေႃးၽေႃး မိူဝ်ႈလဵဝ်ၼႆႉၼႃႇ။ ၵွပ်ႈပိူဝ်ႈႁဝ်းဝူၼ်ႉတႃႇၵူၼ်းၼမ် မႃးႁူမ်ၸူမ်းၸွမ်းၵၼ် ႁဵတ်းၵုသူဝ်ႇၸွမ်းၵၼ် ဢဝ်ၵၼ်ဝႃႈပႃးၵၼ်ပဵၼ် ၼႆႉ တေႃႇထိုင်မိူဝ်ႈလဵဝ် တူၺ်းၵေႃႉလႂ်ၵေႃႈ တိုၵ်ႉယုမ်ႉၸွတ်ႇၵွတ်ႇ မၢင်ၵေႃႉတူၺ်းၵေႃႈ ၶဝ်ၶႂ်ႈငဝ်လူင်းဢိတ်းၼႃႇ ပဵၼ်ၼေႃႈ။ ႁဝ်းဝႃႈ ပေႃးႁဝ်းဝူၼ်ႉတႃႇၵူၼ်းၼမ် ႁဵတ်းသၢင်ႈၼႆၼႆႉ မၼ်းၶႅၼ်းႁဵတ်းသၢင်ႈလႆႈၼမ်ၼႆႉ။ ၵွပ်ႈပိူဝ်ႈၼၼ် ၸဝ်ႈၶူးလူင်ႁဝ်းဝႃႈ ႁဝ်းႁဵတ်းၵၢၼ်သင်ၵေႃႈယဝ်ႉၼႆဝႃႈ ၸဝ်ႈၶူးလူင် ၸဝ်ႈၶူးထမ်ႇမသႃႇမိႁဝ်း ၽူႈၵေႃႇတင်ႈၸၼ်ႉၸွမ်လူင် ပုတ်ႉထမိူင်းတႆး တီႈတူၼ်တီး သင်ႇသွၼ်ၸဝ်ႈၶဝ်တႃႇသေႇ ၸဝ်ႈၶဝ်သွၼ်လိၵ်ႈၵေႃႈယဝ်ႉ ႁဵတ်းၵၢၼ်ပိုၼ်ၽႄႈသႃႇသၼႃႇၵေႃႈယဝ်ႉ ယႃႇပေဝူၼ်ႉတႃႇၸဝ်ႈၵဝ်ႇၵေႃႉလဵဝ်ဝႃႈ။ ပေႃးဝူၼ်ႉတႃႇၵေႃႉလဵဝ်ၼႆ ၼမ်ႉတွၼ်းမၼ်းၵေႃႈဢေႇ ဢၼ်ႁဝ်းႁဵတ်းလႆႈၵေႃႈ ႁဝ်းႁဵတ်းလႆႈဢေႇဝႃႈ။ ပေႃးႁဝ်းဝူၼ်ႉတႃႇၵူၼ်းၼမ်ၼႆ မိူၼ်ၸိူင်ႉႁဝ်းလူလိၵ်ႈၼႆႉ ပေႃးၸဝ်ႈလူ ၸဝ်ႈၶူးႁဝ်းလူတႃႇၸဝ်ႈၶူးႁဝ်းၵူၺ်းၼႆ ၸဝ်ႈၶူးတေလူ တေႁႂ်ႈပွင်ႇၸႂ်ၸဝ်ႈၵဝ်ႇၼႆ။ ၵမ်းၼႆႉ ပေႃးပွင်ႇၸႂ်ၵေႃႈယဝ်ႉဢႃႈ ဢမ်ႇလူဝ်ႇၵႅၵ်ႉႁႂ်ႈဢုမ်သူပ်းလႆႈ။ ဢေႃႈ တၢင်းႁူႉဢၼ်ၼႆႉ ၶႅမ်ႉတႄႉၼႆၵေႃႈ ႁဝ်းတေဢဝ်မိူဝ်းၽၢၵ်ႇတွၼ်ႈပၼ်တၵႃႇၶဝ် ႁႂ်ႈပေႃးလႆႈႁူႉၸွမ်းၼႆ။ ၵွပ်ႈႁဝ်းဝူၼ်ႉပႃးတႃႇတၵႃႇလႄႈ ၵႃႈလႆႈၵႅၵ်ႉဢုမ်သူပ်းဢႃႈ ၵမ်းၼႆႉ လႆႈၵႅၵ်ႉဢုမ်သူပ်းၼႆ ႁဝ်းလႆႈသႂ်ႇတၢင်းၶတ်းၸႂ်ထႅင်ႈၼႆ။ တႃႇတေႁဵတ်းၸႂ်ဢၼ်ၼႆႉၼႆ ပိူၼ်ႈႁွင်ႉဝႃႈ သၼ်ၼမ်ႉၸႂ်ၵရုၼႃႇ ၼမ်ႉၸႂ်ဢီးလူ ဝူၼ်ႉပႃးပုၼ်ႈပိူၼ်ႈပုၼ်ႈႁဝ်းဝႃႈ။ ၼမ်ႉၸႂ်ဢၼ်ၼႆႉ မၼ်းထွတ်ႈမျၢတ်ႈတႄႉတႄႉ။ ပေႃႈမႄႈႁဝ်းၶဝ် ၵႂႃႇၸွမ်းတႃႈၸွမ်းတၢင်း ႁဝ်းၵႂႃႇႁၼ်မွၵ်ႇႁိၼ်ဢွၼ်ႇဝၢင်းၼိူဝ်တၢင်းဢွၼ်ႇၼိုင်ႈလုၵ်ႈ ႁၼ်ၵိင်ႇမႆႉဢွၼ်ႇတူၵ်းၶၢင်ႉဝႆႉၼိူဝ်တၢင်းၼိုင်ႈသဵၼ်ႈၼႆ။ ပေႃးဝူၼ်ႉတႃႇႁဝ်းတႄႉ ၵဝ်ယၢင်ႈၶၢမ်ႈၵႂႃႇၵေႃႈလႆႈ ၵဝ်ပဵၼ်ႁၢင်ႈလူင် ၵဝ်ပႆတၢင်းလူင်ၼႆ။ ပေႃးၼၼ်ႉဝႆႉၸႂ်တႃႇႁဝ်းတႄႉ ႁဝ်းပူၼ်ႉၵႂႃႇ ၵူၺ်းၵႃႈ ႁဝ်းဝူၼ်ႉတႃႇၵူၼ်းၼႃႇ ဢေႃႈ ၵူၼ်းတေမႃးၽၢႆႇလင်ၼႆႉ ပေႃးဝႃႈမၼ်းႁူႉသေ မၼ်းလႆႈႁေႃႈၵႃးၶိုတ်ႈၵၼ်ႁိုဝ်မၼ်းၼႆ ၵႃးမၼ်းတေသွင်ႇႁႂ်ႈတေသၢင်ႈပဵၼ်မဵဝ်းမဵဝ်းၼႆ ၵိင်ႇမႆႉၼႆႉ တေၵိတ်ႇၶွင်ႈပိူၼ်ႈႁႂ်ႈလႆႈ ၵူၼ်းၵႂႃႇတႃႈၵႂႃႇတၢင်း တေသဵင်ႈၶၢဝ်းယၢမ်းၶဝ်သေလႄႈ တေလႆႈၵိုတ်းဢဝ်ပႅတ်ႈလႆႈၼႆ ႁဝ်းဝူၼ်ႉပႃးတႃႇပိူၼ်ႈၼႆ ၵုသူဝ်ႇၼႆႉ လႆႈၵမ်းလဵဝ်။ ပေႃးဢမ်ႇဝႆႉဝၢင်းၸႂ်ၼႆ ၵုသူဝ်ႇၼႆႉ လႆႈၵမ်းလဵဝ်ဝႃႈ။ ဢၼ်ႁဝ်းၼပ်ႉယမ်ၽြႃးပဵၼ်ၸဝ်ႈ ဢၼ်ႁဝ်းဝႆႈသႃယူႇ ၵူႈဝၼ်းၵူႈၶိုၼ်း တၢင်ႇသွမ်း တၢင်ႇၶဝ်ႈၼမ်ႉသွမ်းပၢၼ်းယူႇၼႆႉၵေႃႈၼႆ မၼ်းပဵၼ်ႁဝ်းၶတ်းၸႂ်ယိူင်ႈၸွမ်းသဵၼ်ႈတၢင်း ဢၼ်ၽြႃးပဵၼ်ၸဝ်ႈပႆ။ ဢၼ်ႁဝ်းၸွမ်းၼႆႉၼႆ ၸိူင်ႉၼင်ႇ ဢၼ်မႄႈဢွၵ်ႇၶမ်းၵူႇႁဝ်းၶဝ် မႄႈဢွၵ်ႇလႃႉယဵၼ်ႁဝ်းၶဝ် ဢွၼ်ၵၼ်ဝႆႈသႃၵႂၢမ်းဝႆႈၽြႃးၶူးဝႃးပေႃႈတႃႇသေႇ။ တၵႃႇႁဝ်းၶဝ် မိူင်းပုင်ႇလႅၼ်း ၸွင်ႇသုတ်ႇမုၼ်းၵႂၢမ်းဝႆႈၽြႃးၶူးဝႃးပေႃႈ သုတ်ႇမုၼ်းၼေႃႈ။ ၼၼ်ႉ ပႃႇရမီႇ 10 ပႃးၼႆႉ ပေႃးႁဝ်းမႃးတူၺ်း တႃႇၼပႃႇရမီႇၼႆႉၼေႃႈ။ Dānapāramīsampanno, dāna upapāramīsampanno, dāna paramatthapāramīsampanno, buddho mettā mahiddhi karuṇā muditā upekkhā pāramīsampanno ၼႆႉ ႁဝ်းမႃးတူၺ်း ပႃႇရမီႇ 10 ပႃး တေဢဝ်ၵၼ်တႃႇၼ လွင်ႈယိုၼ်ႈလွင်ႈပၼ်ၵႂႃႇၼႆႉ ၽြႃးပဵၼ်ၸဝ်ႈ ဢဝ်ၼမ်ႉၸႂ်ၸိူင်ႉႁိုဝ်လူႇတၢၼ်းၼႆႉ မၢႆၼိုင်ႈ ဢဝ်ၼမ်ႉၸႂ်မဵတ်ႉတႃႇႁႂ်ႈလူႇတၢၼ်း ဝႃႈၼႃႇ။ ၵူၺ်းမဵတ်ႉတႃႇ ပေႃးမီးမဵတ်ႉတႃႇၼႆႉ ၸႂ်ႁဝ်းၵတ်းယဵၼ် ႁဝ်းၸင်ႇမေႃဝူၼ်ႉပုၼ်ႈပိူၼ်ႈပုၼ်ႈႁဝ်း။ ပေႃးမီးမဵတ်ႉတႃႇယဝ်ႉၼႆႉ ၼမ်ႉၸႂ်ၵရုၼႃႇ ဝူၼ်ႉပုၼ်ႈပိူၼ်ႈပုၼ်ႈႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင်ၸွမ်းၵၼ် ႁႂ်ႈပိူၼ်ႈၵေႃႈလႆႈတဵမ်ထူၼ်ႈ ႁဝ်းၵေႃႈလႆႈတဵမ်ထူၼ်ႈ ၼမ်ႉၸႂ်ၵရုၼႃႇ။ ပဵၼ်ၼမ်ႉၸႂ်ၵရုၼႃႇယဝ်ႉၼႆႉ မုတိတႃႇ လူဝ်ႇလႆႈႁူမ်ၸူမ်းၸွမ်း ဢၼ်ႁဝ်းႁဵတ်းသၢင်ႈၼၼ်ႉထႅင်ႈ ၼမ်ႉၸႂ်ႁူမ်ၸူမ်း။ ပေႃးယဝ်ႉၼႆႉ ဢုပဵၵ်ႉၶႃႇၼႆႉ ဢုပဵၵ်ႉၶႃႇၼၼ်ႉၼႆႉ မၼ်းၸႂ်ႈဝႃႈ ႁဝ်းၵူၼ်းၵေႃႉၼႆႉ ႁဝ်းဢမ်ႇလႆႈၸႂ်မၼ်းယဝ်ႉၼႆႉ ႁဝ်းတေဢမ်ႇဝူၼ်ႉလွင်ႈမၼ်း ၸႂ်ႈၸိူင်ႉၼၼ် ၼမ်ႉၸႂ်ပွႆႇဝၢင်းပၼ်ၵၼ် ဢၼ်ၸဝ်ႈဝႃႈမိူဝ်ႈၵႆႈၼၼ်ႉ။ ပေႃးဝႃႈမီးလွင်ႈဢမ်ႇသင်ႇထုၵ်ႇၼိူဝ်ၵၼ် မီးလွင်ႈဢမ်ႇထုၵ်ႇမေႃၽေႃးၵႂၢမ်းၵၼ် ၼႆၵေႃႈ ဢမ်ႇဝႆႉၼမ်ႉၵႆႈၼႂ်းၸႂ်ၶိုၼ်ႈၼွၵ်ႈႁေ ဝႆႉၸႂ်ၽဵင်ႇၵၢင်ဝၢင်းၶိုင်ႈ ပႆသဵၼ်ႈတၢင်းပၢၼ်ၵၢင်မၢၼ်ႇမၢၼ်ႇၼႆႉ ဢၼ်ၼႆႉႁွင်ႉၼမ်ႉၸႂ်ဢုပဵၵ်ႉၶႃႇ မေႃပွႆႇဝၢင်း။ ဢဝ်သဵၼ်ႈ ဢဝ်ၼမ်ႉၸႂ်သီႇသဵၼ်ႈၼႆႉလႄႈ ႁဵတ်းသၢင်ႈထႅမ်သၢင်ႈပႃႇရမီႇမႃး။ ပေႃးဝႃႈႁဝ်းမီးၼမ်ႉၸႂ်သီႇသဵၼ်ႈၼႆႉ ႁဵတ်းၵၢၼ်ၼႆႉ မၼ်းႁဵတ်းလႆႈၼမ်ဢႃႈ။ ပွၵ်ႈလဵဝ် ႁဝ်းၶဝ်ဝူၼ်ႉတူၺ်း ၸဝ်ႈယသေႇ သုမေႇထႃႇၼႆႉ ၸွင်ႇယၢမ်ႈငိၼ်းၼႃႇ။ ၸဝ်ႈယသေႇ သုမေႇထႃႇၼႆႉၼႆႉ မိူဝ်ႈမၼ်းမႃးထူပ်းၽြႃးတီႇပိင်ႇၵရႃႇၼႆႉ မၼ်းပဵၼ်ပုၵ်ႉၵူဝ်ႇၵေႃႉဢၼ်ၵျၢင်ႉတြႃး မီးပႃႇရမီႇတဵမ်ထူၼ်ႈ တႃႇပုၵ်ႉတႃႇမၼ်းၵေႃႉလဵဝ်ၼႆႉ တႃႇတေႁွတ်ႈထိုင်မိူင်းၼိပ်ႉပၢၼ်ႇၼႆႉ မၼ်းမီးပႃႇရမီႇတဵမ်ထူၼ်ႈ တႃႇသုၼ်ႇတူဝ်မၼ်းၵေႃႉလဵဝ်ဢႃႈ။ ၵူၺ်းၵႃႈ မၼ်းမႃးတူၺ်းၼႆႉ ၵူၼ်းၼႂ်းသတ်ႉတဝႃႇ ၼႂ်းလေႃးၵလူင်ၼႆႉ ဢၼ်တိုၵ်ႉမီးလေႃးၽ တေႃးသ မေႃးႁ ၼမ်သေလႄႈ ဢမ်ႇပႆႇႁွတ်ႈထိုင်မိူင်းၼိပ်ႉပၢၼ်ႇလႆႈ ဢမ်ႇပႆႇႁူႉႁၼ်တြႃးလႆႈ မီးတင်းၼမ်ၼႆႉ။ ၵူၼ်းၸိူင်ႉၼင်ႇၵဝ်ဝႃႈ ၵူၼ်းမီးမဵတ်ႉတႃႇ မီးၼမ်ႉၸႂ်မေႃဝူၼ်ႉပုၼ်ႈပိူၼ်ႈပုၼ်ႈႁဝ်း မီးၼမ်ႉၸႂ်ၵရုၼႃႇ ၸိူင်ႉၼင်ႇၵဝ်ၼႆႉ တေဢဝ်ၼိပ်ႉပၢၼ်ႇၵႂႃႇၵေႃႉလဵဝ်ၼႆႉ ဢမ်ႇပႆႇၵိုင်ႇထိုဝ် ၵဝ်တေယွၼ်းသူးႁႂ်ႈပဵၼ်ၽြႃးလႄႈ တေၶိုၼ်းဢဝ်တြႃးဢၼ်ၵဝ်ႁူႉၼၼ်ႉ ၶိုၼ်းၸႅၵ်ႇၽႄပၼ်တၵ်ႉၵႃႇဝေႇၼေႇယသတ်ႉတဝႃႇတင်းလၢႆ ႁႂ်ႈလႆႈတြႃးၸွမ်းသေ ၸင်ႇတေဢဝ်ၼိပ်ႉပၢၼ်ႇၼႆႉ ၸင်ႇယွၼ်းသူးပဵၼ်ၽြႃးၼၼ်ႉၼႃႇ။ ပေႃးဝႃႈဝူၼ်ႉတႃႇၵေႃႉလဵဝ်ၼႆတႄႉၵေႃႈ မၼ်းၸဝ်ႈ ၵျၢင်ႉၵမ်တြႃးၸၢတ်ႈၼၼ်ႉသေလႄႈ ပဵၼ်ၽြႃးၵႂႃႇယဝ်ႉ။ ၵူၺ်းၵႃႈ ဝူၼ်ႉတႃႇၵူၼ်းတင်းၼမ်ဝႃႈ ဝူၼ်ႉတႃႇပုၼ်ႈပိူၼ်ႈၵူၼ်းတင်းၼမ် ဢဝ်ၼမ်ႉၸႂ်ၵရုၼႃႇ မႁႃႇၵရုၼႃႇ ၼမ်းၼႃႈလႄႈၼႆႉ ၸင်ႇၶိုၼ်းၶၢမ်ႇယၢပ်ႇၶၢမ်ႇၽိုတ်ႇ ပဵၼ်ၽဝၵူႈၸၢတ်ႈၸၢတ်ႈ ပၢၼ်ပဵၼ်ၵူၼ်းဝႃႈ ပဵၼ်ၼူၵ်ႉ ပဵၼ်ၼူ ပဵၼ်ၼႆႇ ပဵၼ်လိင်း ပႅပ်ႇသင်သီႈတေၵႂႃႇ ထႅမ်သၢင်ႈပႃႇရမီႇမႃး ၶၢဝ်းတၢင်း 4 သင်ႇၶေႇ ပၢႆသႅၼ်ၵမ်ႇၽႃႇၼႆႉ။ မိူၼ်ၸိူင်ႉၼင်ႇ မိူဝ်ႈလဵဝ် ဢၼ်ပဵၼ်ၸဝ်ႈတႃႇၼလူင်ႁဝ်းၶဝ်ၼႆႉၵေႃႈ ပေႃးဝူၼ်ႉတႃႇၸဝ်ႈၵဝ်ႇၵူၺ်းၼႆတႄႉ ယူႇတီႈဝၢၼ်ႈႁႆးႁေ ဝၢႆႇၽၢႆႇၵေႃႈမီး ဢိၼ်ႇထႃႇၼႅတ်ႉၵေႃႈမီး တီႈလၢႆး ၼႂ်းၶူင်းၼႆႉ ၶၢႆၵၢတ်ႇၶၢႆၶူဝ်းဝႆႉ။ ဢၼ်ၼႆႉ ဢဝ်ၼမ်ႉၸႂ်ၵရုၼႃႇ ႁႂ်ႈတီႈၵျွင်းပုင်ႇလႅၼ်းႁဝ်း ႁူမ်ႈပႃးတၵႃႇႁဝ်းၶဝ် တီႈမိူင်းပုင်ႇလႅၼ်း ႁႂ်ႈလႆႈၵုသူဝ်ႇၸွမ်း ဝူၼ်ႉတႃႇပုၼ်ႈၵူၼ်းၼမ်သေ ၶီႇလူတ်ႉၶီႇၵႃးမႃး ၶၢဝ်းတၢင်း 2-3 ၸူဝ်ႈမူင်းၼႃႇ ၶၢဝ်းတၢင်း 2-3 ၸူဝ်ႈမူင်း မႃးႁဵတ်းၵၢၼ်လီၵုသူဝ်ႇၼႆႉ မၼ်းပဵၼ်လွၵ်းလၢႆး လၢႆးဝႆႉဝၢင်းၼမ်ႉၸႂ် ဢၼ်ၽြႃးဢလွင်းၶဝ်တိုဝ်းၵမ်ဝႃႈ။ ၵမ်းၼႆႉ ပေႃးႁဝ်းဝူၼ်ႉပႃးတႃႇပိူၼ်ႈၼႆႉ မၼ်းၶႅၼ်းႁဵတ်းလႆႈၼမ်ၼၼ်ႉၼႃႇ။ ႁဝ်းမႃးတူၺ်းၽြႃးပဵၼ်ၸဝ်ႈ ၼေႃႇလွင်းၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ၸႂ်မႁႃႇၵရုၼႃႇ ဢဝ်ၼမ်ႉၸႂ်ဢေးလူ ဝူၼ်ႉတႃႇၵူၼ်းၼမ်ႁေ ႁဵတ်းသၢင်ႈလႄႈ ထူပ်းပၼ်ႁႃၸိူင်ႉႁိုဝ် မီးပၼ်ႁႃၸိူင်ႉႁိုဝ် မီးပျႅတ်ႉသၼႃႇၸိူင်ႉႁိုဝ်မႃးၵေႃႈ ဢမ်ႇတွၼ်ႉၸႂ်တူၵ်းသေပွၵ်ႈဝႃႈ။ ႁဝ်းတူၺ်း ၸႂ်ဢမ်ႇတူၵ်းသေဢမ်ႇၵႃး ပေႃးထူပ်းပၼ်ႁႃမႃးၵေႃႈ ဢမ်ႇပၢႆႈပၼ်ႁႃပျႅတ်ႉသၼႃႇသေ ဢွၼ်ႁူဝ်ၵႄႈၶႆ ပဵၼ်ၽူႈဢွၼ်ႁူဝ်တႃႇသေႇဝႃႈ။ ႁဝ်းမႃးတူၺ်းၼႂ်းၸၢတ်ႈတေႃႇ 550 ၸၢတ်ႈၼႆႉ ၸၢတ်ႈလႂ်ၵေႃႈယဝ်ႉ ၽြႃးလွင်းႁဝ်းၼႆႉ ပဵၼ်ၽူႈဢွၼ်ႁူဝ်တႃႇသေႇ ပဵၼ်ၵူၼ်းဢွၼ်ႁူဝ်ပိူၼ်ႈ။ မၢင်ၸၢတ်ႈၼႆႉၼႆႉ ၵႂႃႇပဵၼ်ၽဝပႃၸွၼ်ႈဢွၼ်ႇၵူၺ်း ဢမ်ႇမီးဢဵၼ်ႁႅင်းတႃႇတေၸွႆႈထႅမ်ပိူၼ်ႈလႆႈသေတႃႉၵေႃႈ ၶိုၼ်းဢဝ်သတ်ႉၸႃႇ လွင်ႈဢၵျၢင်ႉၸဝ်ႈၵဝ်ႇ လွင်ႈသိၼ်ၸဝ်ႈၵဝ်ႇ ဢၼ်မီးၼၼ်ႉၼႆႉ မႃးတိူင်းသတ်ႉၸႃႇ ႁႂ်ႈၸွႆႈထႅမ် ဢၼ်ပဵၼ်ၸိူဝ်းပီႈၸိူဝ်းၼွင်ႉၼႆႉ ဢၼ်ၸိူင်ႉတၵႃႇပေႃႈမႄႈၶဝ် တေယၢမ်ႈငိၼ်းယူႇၼေႃႈ။ မီးၸၢတ်ႈ ဢလွင်းပႃၸွၼ်ႈၼႆႉ မီးၸၢတ်ႈၼိုင်ႈ မိူဝ်ႈၸၢတ်ႈၽြႃးဢလွင်းႁဝ်းပဵၼ်ပႃၸွၼ်ႈၼၼ်ႉၼႆႉ ၶဝ်ယူႇတီႈၼႂ်းဢိူင်ႇၶိူဝ်းလူင်တီႈၼိုင်ႈ။ မိူဝ်ႈၽွင်းၽူၼ်တူၵ်း ၶၢဝ်းၽူၼ်ၼၼ်ႉတႄႉၵေႃႈ ၼမ်ႉၵေႃႈတဵမ်လီ ႁဵတ်းလႄႈ ပႃဝႃႈ ၵုင်ႈဝႃႈ တူဝ်ယူႇၼႂ်းၼမ်ႉၶဝ် ဢွၼ်ၵၼ်ယူႇၸွမ်းၵၼ် ၽႂ်ၵေႃႈဢမ်ႇမီးပၼ်ႁႃသင်။ ထိုင်ၶၢဝ်းႁႅင်ႈမႃးၼႆႉ ၼမ်ႉၼႆႉႁႅင်ႈဢမ်ႇၸႂ်ႈ၊ ၼမ်ႉၼႆႉယွမ်းလူင်း ယွမ်းလူင်း ယွမ်းလူင်း တီႈၶႂ်ႈၵေႃႈ တီႈယူႇၶဝ်ၵေႃႈ ၵႅပ်ႈမႃး ဢေႇမႃးၼႆလႄႈ ၵမ်းလိုၼ်းမႃး ဢၼ်ၶဝ်မီးယူႇၼႂ်းၼမ်ႉ ပဵၼ်ပႃ ပဵၼ်ၵုင်ႈ ပဵၼ်တူဝ်ၼႂ်းၼမ်ႉၸိူဝ်းၼၼ်ႉ ၽႂ်ၵေႃႈဝူၼ်ႉတႃႇၸဝ်ႈၵဝ်ႇ ဝူၼ်ႉတႃႇတူဝ်ၸဝ်ႈၵဝ်ႇတေလွတ်ႈ ဝူၼ်ႉတႃႇတီႈယူႇၸဝ်ႈၵဝ်ႇၵူၺ်း ဝူၼ်ႉတႃႇၽဝတူဝ်ၵဝ်ႇတေလႆႈလီလႆႈပဵၼ်ဝႆႉၼႆလႄႈ ၶဝ်ႁိမ်တီႈယူႇၵၼ်ၼႃႇၵေႃႈမႃး ပႃတူဝ်ၼိုင်ႈလႄႈတူဝ်ၼိုင်ႈၵေႃႈ ႁိမ်တီႈယူႇၵၼ် ၶူပ်းၵၼ် သၵ်းၵၼ် ပေႃးဝႃႈၶဝ်ၽိတ်းၵၼ် ႁိမ်တီႈယူႇၵၼ်ယဝ်ႉၼႆ ဢၵျွင်းဝႃႈ ႁိမ်းႁွမ်းၶဝ်ၼႆႉ ၽေးၶဵၼ်လူင် ဢၼ်တေႁဵတ်းႁၢႆႉၶဝ် မိူၼ်ၸိူင်ႉၼင်ႇ ၼူၵ်ႉယၢင်းၶဝ်ႁႃႉ ၵႃလမ်ႁႃႉ ဢၼ်ပဵၼ်တူဝ်ၼူၵ်ႉၶဝ် ၸိူဝ်းဢၼ်ပႂ်ႉၵိၼ်ၶဝ် မၢင်ၼူၵ်ႉမၢင်တူဝ် ၵႃမၢင်တူဝ်ၵေႃႈ ပေႃးမႃးၵၢပ်ႈဢဝ်ပႃၸိူဝ်းၼႆႉ ၵႂႃႇၵိၼ်ယူႇၼိူဝ်တူၼ်ႈမႆႉ ၵိၼ်ယူႇၸွမ်းၽင်ႇ ဢိူင်ႇၶိူဝ်းၸိူဝ်းၼၼ်ႉ ၶဝ်ဢမ်ႇႁၼ်လႆႈဢႃႈ။ ၶဝ်ဢမ်ႇႁၼ်ၽေးတၢင်းၼွၵ်ႈၵၼ်ၼႃႇ။ ယွၼ်ႉပိူဝ်ႈသင်လႃႇၼႆ ၶဝ်ၵုမ်ႇပဵၼ်ၸႂ်ဢတ်ႉတ ၸႂ်တေႃးသ လွင်ႈႁေလႄႈ ႁိမ်တီႈယူႇၵၼ်ဝႆႉၼၼ်ႉၼႃႇ။ ၶဝ်ၵၼ်ၵုမ်ႇၽိတ်းၵၼ်ၼၼ်ႉၼၼ်ႉဝႆႉလႄႈ ဢၵျွင်းဝႃႈ ၶဵၼ်တၢင်းၼွၵ်ႈ ဢၼ်ပဵၼ်ၵႃလမ်ၶဝ် ၼူၵ်ႉယၢင်းၶဝ် ၸိူဝ်းၼႆႉ မႃးသၵ်းၵိၼ်ၶဝ် သၵ်းၵိၼ်ၶဝ်ၵႂႃႇ တူဝ်ၼိုင်ႈယဝ်ႉတူဝ်ၼိုင်ႈၼႆႉ ၶဝ်လိုမ်းႁၼ်ပႅတ်ႈလႃႈ။ ၶဵၼ်တၢင်းၼွၵ်ႈၼႆႉ ၶဝ်ဢမ်ႇႁၼ် ၶဝ်ၵုမ်ႇမေႃးၵၼ်ဝႆႉ။ မိူဝ်ႈယၢမ်းၼၼ်ႉ ဢၼ်ပဵၼ်ၽြႃးလွင်းပႃၸွၼ်ႈၼႆႉ မၼ်းၸင်ႇႁၼ် ဢၼ်ပဵၼ်ၽဝ ၸိူဝ်ႉၸၢတ်ႈပႃၶဝ် ၸိူဝ်ႉၸၢတ်ႈဢၼ်ယူႇၼႂ်းၼမ်ႉမၼ်း ၵုမ်ႇၽိတ်းၵၼ်မေႃးၵၼ် ၽႂ်ၽႂ်ၵေႃႈ ဢဝ်ဢတ်ႉတၼမ်းၼႃႈသေ ႁိမ်တီႈယူႇၵၼ်ၵူၺ်းလႄႈ မၼ်းပဵၼ်ၸႂ်ဢမ်ႇလီ။ ဢူဝ်း ပီႈၼွင်ႉၵဝ် ၸိူဝ်ႉၶိူဝ်းၵဝ် တႆးၵေႃႉၵဝ်ၸိူဝ်းၼႆႉ ၶဝ်ၵုမ်ႇႁိမ်တီႈယူႇ ၽႂ်ၽႂ်ၵေႃႈ ၶႂ်ႈလႆႈတီႈယူႇ တႃႇၸဝ်ႈၵဝ်ႇ ဢဝ်ပုၼ်ႈၸဝ်ႈၵဝ်ႇ ပဵၼ်ပိူင်ယႂ်ႇႁေ ဢမ်ႇဝူၼ်ႉတႃႇၵူၼ်းတင်းၼမ်လႄႈ ဢမ်ႇဝူၼ်ႉႁဝ်းတေႁဵတ်းႁိုဝ် ပူၼ်ႉလွတ်ႈ ပၼ်ႁႃဢၼ်ၼႆႉၼႆႉ ဢမ်ႇဝူၼ်ႉတႃႇၸွႆႈထႅမ်ၵၼ် ႁဵတ်းၵၢၼ်ႁူမ်ႈၵၼ်သေ ၵုမ်ႇႁိမ်ၵၼ်ဝႆႉလႄႈ ဢၼ်ပဵၼ်ၶဵၼ်တၢင်းၼွၵ်ႈ ၵႃလမ်ၶဝ် ၼူၵ်ႉယၢင်းၵေႃႈ မႃးသၵ်းၵိၼ်ႁဝ်းၵႂႃႇ တူဝ်ၼိုင်ႈယဝ်ႉတူဝ်ၼိုင်ႈလူင်ၼႆႉ မၼ်းတူၺ်းပဵၼ်ၸႂ်ဢမ်ႇလီ။ ၵူၺ်းၵႃႈ မဵဝ်းပႃဢၼ်ဝႃႈၼၼ်ႉၼႆႉ ၸွင်ႇမၼ်းတေၸၢင်ႈၵႂႃႇတၵ်းၼမ်ႉႁႂ်ႈလႆႈ ၵႂႃႇတေႃႇလွတ်ႇမႃးထႅမ်ႁႂ်ႈၼမ်ႉၼၼ်ႉ တေမၼ်းၸၢင်ႈလႄႈ ဢၼ်မၼ်းတေမီးႁႄႈလႄႈ တေၸၢင်ႈသႂ်ႇယႂ်ႇၼႆႉ မီးဢီႈသင်လႃႇ။ ၼၼ်ႉပဵၼ်သိၼ်ဝႃႈ သိၼ်သီႇလဢၵျၢင်ႉမၼ်း။ ၸဵမ်မိူဝ်ႈမၼ်းတွင်းမႃးဝႃႈ မဵဝ်းပႃဢၼ်ဝႃႈၼၼ်ႉ မဵဝ်းတူဝ်ယႂ်ႇၵိၼ်တူဝ်လဵၵ်ႉၸႃႉ ပႃတူဝ်ယႂ်ႇၵိၼ်တူဝ်လဵၵ်ႉၼႆႉ။ ၵူၺ်းၵႃႈ ဢၼ်ပဵၼ်ၽြႃးဢလွင်းပႃၸွၼ်ၼႆႉ ၸဵမ်မိူဝ်ႈမၼ်းတွင်းမႃးၼႆႉ မၼ်းတွၼ်ႈၵႂႃႇႁႃၵိၼ်တူဝ်ဢၼ်မီးဢသၢၵ်ႈသၢႆၸႂ် ပေႃးဝႃႈ မၢင်တူဝ်ၼႆႉ မၼ်းတၢႆၵႂႃႇႁင်းၵူၺ်းမၼ်းႁႃႉ ၵႂႃႇႁႃၵဵပ်းၵိၼ်ၸိူင်ႉၼၼ် ၵိၼ်ႁႃၵိၼ်ၶႆႇတဝ်ႇဢွၼ်ႇ ၵိၼ်ယိူဝ်ႈၵိၼ်ယႃႈၸိူင်ႉၼႆဝႆႉ မၼ်းဢမ်ႇတွၼ်ႈပေႉၵိၼ်ပိူၼ်ႈ ဢမ်ႇတွၼ်ႈၵႂႃႇၵိၼ်ပႃဢွၼ်ႇၸိူင်ႉၼႆသေပွၵ်ႈ မၼ်းၶိုၼ်းတွင်းၶိုၼ်းဢၵျၢင်ႉဢၼ်မၼ်းမီးလႄႈ ၸင်ႇမႃးတိူင်ႇသတ်ႉၸႃႇဝႃႈ ဢေႃႈ ၸဵမ်မိူဝ်ႈၶႃႈႁဝ်း တႄႇၸႃႉတွင်းၽဝမႃး တေႃႇမိူဝ်ႈလဵဝ် ဢမ်ႇတွၼ်ႈပေႉၵိၼ်ၽႂ် ဢမ်ႇတွၼ်ႈၵႂႃႇၵိၼ်ပႃဢွၼ်ႇၸိူင်ႉၼႆ ဢမ်ႇတွၼ်ႈႁဵတ်းႁၢႆႉၽႂ်။ သင်ၸိူဝ်ႉဝႃႈ ၶေႃႈၵႂၢမ်းၶႃႈႁဝ်းၼႆႉ မၢၼ်ႇမႅၼ်ႈယူႇ ပေႃးၼႆၸိုင် ၶႅၼ်းတေႃႈ ၽူၼ်လူင်တူၵ်းပၼ်သေၵမ်းၶႃႈၼႆ တိူင်ႇသတ်ႉၸႃႇ။ ပေႃးဝႃႈတိူင်ႇသတ်ႉၸႃႇၼႆၵေႃႈ ယွၼ်ႉပိူဝ်ႈပဵၼ်ၶေႃႈၵႂၢမ်းမၢၼ်ႇမႅၼ်ႈသိုဝ်ႈသႂ်တႄႉလႄႈ ဢၼ်ပဵၼ်ပလၢင်ႇလူင် ၶုၼ်ႁေႃၶုၼ်သိၵျႃးၼႆႉ မႆႈမႃးလႄႈ မၼ်းၸင်ႇတူၺ်းမႃးမိူင်းၵူၼ်းၼႆႉ ဢေႃႈ ၼႆႉ ဢၼ်ပဵၼ်ၽြႃးလွင်းပႃၸွၼ်ၶဝ် တူၵ်းတၢင်းယၢပ်ႇၼႆႉ ၸင်ႇဢဝ်ၽူၼ်လူင်တူၵ်းလူင်းပၼ်။ ပေႃးၽူၼ်လူင်တူၵ်းလူင်းပၼ်ၼႆၵေႃႈ ဢၼ်ပဵၼ်တူဝ်ယူႇၼႂ်းၼမ်ႉတင်းသဵင်ႈၵေႃႈ လႆႈၵတ်းယဵၼ်ၵႂႃႇၼၼ်ႉၼႃႇ။ ဢၼ်ၼႆႉၼႆႉ ပေႃးဝႃႈဝူၼ်ႉတႃႇၵေႃႉလဵဝ်ဝႃႈ ဝူၼ်ႉတႃႇႁဝ်းၵူၺ်းၼႆႉ ၸႂ်ၵူဝ်ၵူၼ်းၼမ်ဢႃႈ ပေႃႈမႄႈႁဝ်းၶဝ်။ ပေႃးႁဝ်းဝူၼ်ႉတႃႇႁဝ်းၵူၺ်း ဝူၼ်ႉတႃႇၼႃႈႁိူၼ်းႁဝ်းၵူၺ်း ဝူၼ်ႉတႃႇမူႇၸုမ်းႁဝ်းၵူၺ်း ၸႂ်ၵူဝ်ၵူၼ်းၼမ်ဝႃႈ။ ပိူင်တႅၵ်ႈမၼ်းၼႆႉ ၼႂ်းဝၢၼ်ႈၼႂ်းသူၼ် ပေႃႈမႄႈႁဝ်းၶဝ်ၼႆႉၼႃႇ ပီၼႆႉတႄႉ ႁဝ်းၽုၵ်ႇသူၼ်ဢွႆႈ ပီၼႆႉတႄႉ ႁဝ်းႁဵတ်းသူၼ်မၢၵ်ႇၸွၵ်း ၶႂ်ႈသူၼ်ႁဝ်းၵူၺ်းလႆႈလီလႆႈပဵၼ် ပေႃးသူၼ်ပိူၼ်ႈၵေႃႈလီၼႆ ႁဝ်းတေဢမ်ႇပေႃးလႆႈၶၢႆၵႃႈၼႆ ႁဝ်းတေၵူဝ်ႁင်းပိူၼ်ႈၶိုၼ်ႈယႂ်ႇၵေႃႈမႅၼ်ႈၼႃႇ။ ပေႃးဝူၼ်ႉတႃႇႁဝ်း ပေႃးဝူၼ်ႉတႃႇၵူၼ်းတၢင်းၼၼ်ႉ ဢေႃႈ ပိူၼ်ႈၵေႃႈလႆႈၵိၼ် ႁဝ်းၵေႃႈလႆႈၵိၼ် ပိူၼ်ႈၵေႃႈလႆႈလူႇ ႁဝ်းၵေႃႈလႆႈလူႇၼႆ ၸိူင်ႉၼင်ႇၽြႃးဢလွင်း ဝူၼ်ႉတႃႇၵူၼ်းၼမ် ပေႃးဝူၼ်ႉတႃႇၵူၼ်းၼမ်ၼႆၵေႃႈ မီးပၼ်ႁႃမႃးၵေႃႈ မေႃဝူၼ်ႉလၢႆးၵႄႈၶႆမႃးၼႆ ဢေႃႈ ၵွပ်ႈပိူဝ်ႈၸိူင်ႉၼင်ႇၼၼ်ၼႆ ႁဝ်းယူႇသဝ်းတီႈလႂ်ၵေႃႈ ႁဝ်းလူဝ်ႇဢဝ်ၼမ်ႉၸႂ်ၼမ်ႉၼႃႈၵရုၼႃႇ ပုၼ်ႈၵူၼ်းၼမ်ႁေ ဝူၼ်ႉႁေႁဵတ်းသၢင်ႈ။ ပေႃးမေႃဢဝ်ၼမ်ႉၸႂ်ၵရုၼႃႇၼမ်ႉၼႃႈၼႆ ႁဝ်းယူႇသဝ်းတီႈလႂ်ၵေႃႈ ၵုသူဝ်ႇမီးၸွမ်းႁဝ်းတႃႇသေႇ လွင်ႈလီမီးၸွမ်းႁဝ်းတႃႇသေႇ။ ပေႃးႁဝ်းႁဵတ်းသၢင်ႈမႃးယဝ်ႉၼႆ ႁမ်ႉလူဝ်ႇဢဝ်ၼမ်ႉၸႂ်ႁူမ်ၸူမ်း မုတိတႃႇၼႆႉႁူမ်ၸူမ်းမႃးၼႃႇ။ ၼႆႉ ဝႃႈၸွမ်းၸဝ်ႈၶူး ၸဝ်ႈၶူးတေသွၼ်ဝႃႈ ႁဝ်းပေႃးႁဝ်းႁဵတ်းၵုသူဝ်ႇ ႁဝ်းတေလႆႈဝႆႉၼမ်ႉၸႂ်ၸိူင်ႉႁိုဝ်ၼႆ ယၢမ်းမိူဝ်ႈမီးသုၼ်ႇလီ ယၢမ်းမိူဝ်ႈမီးသုၼ်ႇမၢၼ် လီပွင်ၵၢၼ်ၵုသူဝ်ႇ ၵုသူဝ်ႇတီႈႁဝ်းသၢင်ႈ သိုပ်ႇယၢင်ႈႁႂ်ႈၶပ်းတၢမ်း သၢင်ႈၵႂႃႇယဝ်ႉၸူမ်းၸွမ်း ပီႇတိႁွမ်းသႃႇမူၼ်ႈ လွင်ႈႁဵတ်းၵၢၼ်လီၼႆႉ ပဵၼ်ဝႆႉလွင်ႈတၢင်းတႃႇၵတ်းယဵၼ်ယဝ်ႉၼေႃႈ။ ၽွင်းမိူဝ်ႈမီးသုၼ်ႇမၢၼ် လီႁဵတ်းၵၢၼ်ၵုသူဝ်ႇ ၵုသူဝ်ႇတီႈႁဝ်းသၢင်ႈ သိုပ်ႇယၢင်ႈႁႂ်ႈၶပ်းတၢမ်း သၢင်ႈၵႂႃႇယဝ်ႉၸူမ်းၸွမ်း ပီႇတိႁွမ်းသႃႇမူၼ်ႈ လွင်ႈႁဵတ်းၵၢၼ်လီၼႆႉ ပဵၼ်ဝႆႉသဵၼ်ႈတၢင်းတႃႇၵတ်းယဵၼ်ယဝ်ႉၼေႃႈ။ ပေႃႈမႄႈႁဝ်းၶဝ် မိူဝ်ႈၼႆႉ ႁဝ်းဢဝ်လွင်ႈတၢင်းၵထိၼ်ႇသေလႄႈ ႁဝ်းမႃးလူႇတၢၼ်းသင်ႇၵၢၼ်းၵထိၼ်ႇၼႆႉ ဢၼ်ၼႆႉ ပွင်ႇဝႃႈ ႁဝ်းႁႃတိုဝ်ႉတၢင်း မိူဝ်ႈႁဝ်းမီးတိုဝ်ႉတၢင်းၼႆၼႆႉ လီလႆႈႁဵတ်းၵၢၼ်လီၵုသူဝ်ႇဝႃႈ တိုဝ်ႉတၢင်းၼႆႉ ၸွင်ႇတေပၼ်လႆႈတႃႇသေႇ ဢမ်ႇပၼ်လႆႈၼႆႉ ၵမ်ႈၽွင်ႈတေဝႃႈ ပေႃးႁဝ်းထဝ်ႈမႃး ႁဝ်းၸင်ႇမိူဝ်းၵၢၼ်မိူဝ်းၵျွင်းၵၼ်ၼႆႉ ပေႃးႁဝ်းပႂ်ႉတေႃႇထဝ်ႈ ၸွင်ႇၼႄႈၼွၼ်းၼႃႇ ဢမ်ႇၼႄႈၼွၼ်း။ ႁဝ်းၵႆႉဝႃႈၼႃႇ ၵူၼ်းမိူင်းႁဝ်း ပထမဢယွႆႇ မိူဝ်ႈၵေႃႉလဵၵ်ႉၼႆႉ ႁဵတ်းၵၢၼ်ပၢႆးပိင်ႇၺႃႇ တုတိယဢယွႆႇ ပၢၼ်ၵၢင်ၼႆႉ လူဝ်ႇၵဵပ်းႁွမ်ဢုၵ်ႉၸႃႇငိုၼ်းၶမ်း၊ တတိယဢယွႆႇမႃး ၸင်ႇႁဵတ်းၵၢၼ်တြႃးၼႆႉ မၢင်ၵေႃႉၸၢင်ႈဝူၼ်ႉၸိူင်ႉၼၼ်။ တီႈတႄႉမၼ်း ၽဝႁဝ်းၼႆႉ မၼ်းမီးလွင်ႈလႅၵ်ႈလၢႆႈတႃႇသေႇ။ မၢင်ၵေႃႉ မၼ်းတိုၵ်ႉႁဵၼ်းပိင်ႇၺႃႇၵေႃႈ လႆႈလူႉႁၢႆတၢႆၵႂႃႇၵေႃႈမီး၊ ၵွပ်ႈပိူဝ်ႈၼၼ် ယူႇဢမ်ႇလီၵႂႃႇၵေႃႈမီးၼႆႉ။ မိူဝ်ႈႁဝ်းတိုၵ်ႉၵေႃႉလဵၵ်ႉၼႆႉ ႁဝ်းလူဝ်ႇႁဵတ်းၵၢၼ်လီ ၵွပ်ႈပိူဝ်ႈသင်လႃႇၼႆ ၵမ်ႈၽွင်ႈ ဢဝ်လွင်ႈတၢင်းဝႃႈၼၼ်ႉၼႃႇ မိူဝ်ႈႁဝ်းၵေႃႉလဵၵ်ႉတႄႉ ဢဵၼ်ႁႅင်းၵေႃႈမီးယူႇ ၶၢဝ်းယၢမ်းၵေႃႈမီးယူႇ ၵူၺ်းၵႃႈ ဢမ်ႇမီးၶူဝ်းလူႇတႃႇတေႁဵတ်းၵၢၼ်လီၼႆ ပူၼ်ႉၵႂႃႇပႅတ်ႈ ဢမ်ႇထိုင်ၵၢၼ်ထိုင်ၵျွင်း ဢမ်ႇႁဵတ်းၵၢၼ်လီယဝ်ႉ။ ၽိူဝ်ႇထိုင်တုတိယဢယွႆႇ ပၢၼ်ႁဵတ်းၵၢၼ်မႃးၵေႃႈ ဢဵၼ်ႁႅင်းတႃႇႁဵတ်းၵၢၼ်ၵုသူဝ်ႇၵေႃႈမီးယူႇ ၶူဝ်းၶွင်တႃႇလူႇတႃႇတၢၼ်းၵေႃႈမီးယူႇဢႃႈ။ ၵူၺ်းၵႃႈ ဢမ်ႇမီးၶၢဝ်းယၢမ်း ဢလူဝ်း ၸဝ်ႈၶႂ်ႈႁူႉၵၢၼ်သုတ်းၼႃႇ ပေႃးဢမ်ႇလႆႈထိုင်ၵၢၼ်ထိုင်ၵျွင်းသေ ပေႃးၶႃႈၼႆႉၼႆ ဢဝ်လွင်ႈတၢင်းၼႆႉ လွင်ႈဝႃႈ ဢမ်ႇမီးၶၢဝ်းယၢမ်းႁေ ပူၼ်ႉၵႂႃႇၵေႃႈ မီးတင်းၼမ်။ တတိယ ဢယွႆႇ ထိုင်ဢႃႇယု 60 70 မိူဝ်းၼႃႈယဝ်ႉၼႆႉ ၶူဝ်းၶွင်တႃႇလူႇတႃႇတၢၼ်းၵေႃႈမီး ၶၢဝ်းယၢမ်းၵေႃႈမီး။ ၸဝ်ႈၶႃႈ ဢႅင်ႈၶိုၼ်ႈၼႃႇဢေႃႈ ႁူဝ်ၶဝ်ႇၶိုၼ်ႈၼႃႇဢေႃႈ ၼင်ႈဢမ်ႇလႆႈႁိုင်ဢေႃႈ ၸၢင်ႈပဵၼ်မႃးၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉၼႃႇ ၶၢဝ်း လွင်ႈႁဵတ်းၵၢၼ်လီၵုသူဝ်ႇၼႆႉ ပေႃးဝႃႈမီးတိုဝ်ႉတၢင်းၼႆ ႁဝ်းလူဝ်ႇမေႃဢဝ်။ ၽွင်းယၢမ်းမိူဝ်ႈလဵဝ် ပဵၼ်ၶၢဝ်းယၢမ်းလူႇတၢၼ်း လူႇတၢၼ်းသင်ႇၵၢၼ်းၵထိၼ်ႇၼႆႉ ပဵၼ်ၶၢဝ်းယၢမ်းမီးသုၼ်ႇမၢၼ် ပုၼ်ႈတႃႇၵူၼ်းမီးသတ်ႉထႃႇၶဝ် ႁဵတ်းၵၢၼ်လီၵုသူဝ်ႇ ဝႃႈၸိူင်ႉ ပေႃႈမႄႈၶဝ်မႃးလူႇတၢၼ်း ၶဝ်မႃးလူႇတၢၼ်းၼႆႉ ဢမ်ႇၸႂ်ႈဝႃႈသင်ႇၵၢၼ်းဝႆႉ လူႇတၢၼ်းပႃးပပိတၵၢတ်ႈ လူႇတၢၼ်းပႃး ဢၼ်ပဵၼ်လၵ်းသုတ်ႇၸဝ်ႈၶဝ်ၼႆႉ မၼ်းပဵၼ်ၵၢၼ်ယုၵ်ႉယွင်ႈႁွင်ႈသုင်ပႃး ပၢႆးပိင်ႇၺႃႇၼႆႉ သပ်ႉပတႃႇၼံ ထမ်ႇမတႃႇၼံ ၸိၼႃႇတိ တၢင်းလူႇတၢင်းသဵဝ်ႈၼႆႉ လူႇတၢၼ်းထမ်းတြႃးၼႆႉ မၼ်းမျၢတ်ႈလိူဝ်တွၼ်း။ တႃႇႁဝ်းတေလႆႈလူႇတၢၼ်းပပ်ႉၸိူဝ်းၼႆႉၼႆ သင်ႇၶႃႇၸဝ်ႈၶဝ်ပႂ်ႉမႃး ပႂ်ႉပႃးလုမ်းလႃးထမ်းပိတၵၢတ်ႈမႃးလႄႈ ႁဝ်းၸင်ႇလႆႈလူႇလႆႈတၢၼ်းၼႆႉ။ ၽွင်းမီးသုၼ်ႇမၢၼ် ႁဵတ်းၵၢၼ်ၵုသူဝ်ႇ ၵုသူဝ်ႇတီႈႁဝ်းသၢင်ႈ သိုပ်ႇယၢင်ႈႁႂ်ႈၶပ်းတၢမ်းဝႃႈ ႁဝ်းလူႇပွၵ်ႈလဵဝ်ႁႂ်ႈလႆႈ ယဝ်ႉၵႂႃႇဢမ်ႇၸႂ်ႈဝႃႈ ပေႃးဝႃႈမီးတိုဝ်ႉတၢင်းမႃး လူဝ်ႇလႆႈၶတ်းၸႂ်ႁဵတ်း ႁဵတ်းသၢင်ႈတႃႇသေႇ ႁႃတိုဝ်ႉတၢင်းႁႂ်ႈႁဵတ်းသၢင်ႈတႃႇသေႇ။ ၵၢၼ်ၵုသူဝ်ႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ ၵၢၼ်ယိုၼ်ႈၵၢၼ်ပၼ် ၵၢၼ်လူႇၵၢၼ်တၢၼ်း လူႇယႂ်ႇတၢၼ်းလူင်ဢၼ်လဵဝ်ၵူၺ်းဝႃႈ ပေႃႈမႄႈၶဝ် ၵၢၼ်တႃႇၼ လွင်ႈယိုၼ်ႈပၼ် ၵၢၼ်သီႇလ တိုဝ်းၵမ်သိၼ်သီႇလ ႁဵတ်းၵၢၼ်ဝေႇယႃႇဝိတ်ႉသ မေႃၸွႆႈထႅမ်ၵၼ် ထွမ်ႇတြႃး ႁဝ်းႁူႉတၢင်းႁူႉ သႅၵ်ႇၽေပၼ်ပိူၼ်ႈ ၸိူဝ်းၼႆႉပဵၼ်ၵၢၼ်ၵုသူဝ်ႇမူတ်း။ ပေႃးဝႃႈႁဝ်းႁဵတ်းၵၢၼ်လီယဝ်ႉၼႆ ဢၼ်လမ်ႇလွင်ႈမၼ်းသမ်ႉ လူဝ်ႇလႆႈမေႃႁူမ်ၸူမ်းၸွမ်း လႆႈမေႃႁဵတ်းႁႃႉ ပဵၼ်မုတိတႃႇ ၸိူင်ႉၸဝ်ႈရႁၢၼ်းၶဝ် ၽွင်းယၢမ်းႁဵတ်းၵထိၼ်ႇသေ ၸိူဝ်းဢမ်ႇလႆႈသင်ႇၵၢၼ်းၼၼ်ႉၵေႃႈ လူဝ်ႇလႆႈႁူမ်ၸူမ်း ဝႆႉၸႂ်ႁူမ်ၸူမ်း။ ပေႃးႁဝ်းမေႃဝႆႉၸႂ်ႁူမ်ၸူမ်းၼႆ မၼ်းယူႇငၢႆႈ ၸႂ်ႁဝ်းၵတ်းယဵၼ်။ ပေႃးၸႂ်ႁဝ်းၵတ်းယဵၼ်ၼႆ တူၺ်းတူဝ်ၵေႃႈဢမ်ႇပဵၼ်ဝႃႈၼႃႇ တူၺ်းတူဝ်လိူတ်ႈၶိုၼ်ႈၵေႃႈ မေႃလူတ်းယွမ်းဝႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ၼႆ ႁဝ်းႁဵတ်းၵၢၼ်လီယဝ်ႉၼႆ လွင်ႈႁူမ်ၸူမ်းၸွမ်းၼႆႉ လမ်ႇလွင်ႈၼႃႇ ပွၵ်ႈ ၸဝ်ႈလိူၼ်သႅင်ႁဝ်းၶဝ် မႄႈၶမ်းၵူႇႁဝ်းၶဝ် ဢပရၸေႇတၼႃႇၼႆ လွင်ႈႁူမ်ၸူမ်းၸွမ်းၵုသူဝ်ႇႁဝ်းၼႆႉ ယႃႇပေလိုမ်း။ ႁဝ်းႁဵတ်းသၢင်ႈမိူဝ်ႈၼႆႉ ပေႃးမိူဝ်ႈၽုၵ်ႈၵေႃႈ ႁဝ်းၸူမ်းၸွမ်းၼႆ မိူဝ်ႈၽုၵ်ႈၵေႃႈ ႁဝ်းလႆႈၵုသူဝ်ႇ မိူဝ်ႈႁိုဝ်းၵေႃႈ ႁဝ်းလႆႈၵုသူဝ်ႇ။ ပေႃးဝႃႈႁဝ်းလိုမ်းၸူမ်းၸွမ်းတႄႉၼႆ မၼ်းမိူၼ်ႁိုဝ်လႃႇၼႆ မိူၼ်ၸိူင်ႉၼင်ႇ မႄႈႁဝ်းၶဝ် ဢဝ်ငိုၼ်းဝႆႉၼႂ်းၵႄႇၽေးႁေလႄႈ လိုမ်းမၢႆလပ်ႉမၼ်းၼၼ်ႉၼႃႇ။ ပေႃးႁဝ်းလိုမ်းမၢႆလပ်ႉမၼ်း ၸင်ႇႁဝ်းတေဢဝ်ၸႂ်ႉလႆႈဢႃႈ ဢမ်ႇၸႂ်ႉလႆႈဝႃႈ ၶၼ်ၼၼ်ႉၼၼ်ႉၵေႃႈ မီးလႆႈမီးယူႇၼႃႇ။ မိူၼ်ၸိူင်ႉၼင်ႇ မၢၵ်ႇႁိၼ်တူၵ်းလူင်းၵႂႃႇမီးတီႈပိုၼ်ႉၼမ်ႉပုၼ်ႉၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ၼႆႉ ႁဝ်းလူဝ်ႇမေႃႁူမ်ၸူမ်းၸွမ်း ၸူမ်းၸွမ်းၵုသူဝ်ႇႁဝ်းၵူၺ်းဢမ်ႇၵႃး ၸူမ်းပႃးၵုသူဝ်ႇပိူၼ်ႈ။ မိူၼ်ၸိူင်ႉၼင်ႇ မိူဝ်ႈၼႆႉ ႁဝ်းမႃးတူၺ်းတၵႃႇလူင်ၼမ် ဝႃႈၼမ်ၵူႈတီႈၵူႈတၢင်း ပေႃးႁဝ်းမေႃဝႆႉၸႂ်ႁူမ်ၸူမ်းၸွမ်းပိူၼ်ႈၼႆႉ ပိူၼ်ႈၶီႇၵႃးလဵပ်ႈၵႂႃႇၼႃႈႁိူၼ်းႁဝ်းၵူၺ်းၵေႃႈ ႁဝ်းယင်းလႆႈၵုသူဝ်ႇဢႃႈ။ ဢေႃႈ ၶဝ်ၶတ်းၸႂ်ႁဵတ်းၵၢၼ်ပၢႆးမၢၵ်ႈမီး ႁဵတ်းလႆႈသိုဝ်ႉလႆႈၵႃးၼႃႇ ၵႂႃႇငၢႆႈမႃးလီ ႁႂ်ႈၶဝ်ၵႂႃႇငၢႆႈမႃးလီသေၵမ်းလႃႈၼႆ ပဵၼ်ၸႂ်ၵုသူဝ်ႇၼႃႇ။ ပေႃးႁဝ်းဝႃႈၼၼ်တႄႉ ၶိင်းၼႆႉၵေႃႈ ႁဝ်းၵႃႈဝႆႉဝႃႈမႂ်း ၵႂႃႇႁႃၽီတၢႆယူႇ ပေႃးဝႃႈၼႆတႄႉ ဢမ်ႇလႆႈၵိၼ်လႆႈငၢၼ်းၼႆၵေႃႈ ဢဝ်ဢၵုသူဝ်ႇသႂ်ႇတူဝ်ၼႆႉတႄႉၼႃႇ သွင်သင်ပဵၼ်ၼႃႇ။ ၶီႇၵႃးပေႃးတၼ်း ၽီတၢႆလမ်းၶေႃးမႃး မၼ်းၵေႃႈၼႃႇ ပေႃးႁဝ်းယႃႇပေဝႆႉၼမ်ႉၸႂ်ဢၼ်ၼၼ်ႉၼႆ ႁဝ်းဝႆႉဝၢင်းၸႂ်လီ ၸိူင်ႉၸဝ်ႈၶူးဝႃႈ လၢႆးဝႆႉဝၢင်းၸႂ် ဢေႃႈ မၼ်းတေလူဝ်ႇၼႅတ်ႈသေလႄႈ ပူၼ်ႉၵႂႃႇၼႃႇၼႆ ၶဝ်တေမီးပၼ်ႁႃသင် ၵူၼ်းႁိူၼ်းၶဝ်ယူႇလီႁႃႉ မီးၵၢၼ်လူဝ်ႇၼႅတ်ႈႁႃႉၼႆ ၸိူင်ႉပေႃႈၶဝ်ႁေႃႈၵႃးၼႆလႄႈ ပိူင်တႅၵ်ႈမၼ်း ၵူၼ်းမၢင်ၵေႃႉ ဢမ်ႇႁူႉပၵ်းပိူင်ႁေႃႈၵႃးၼႆ မၼ်းၼႆႉတိတ်းတိတ်း တိတ်းသွင်သၢမ်ၵမ်းၵေႃႈ ဢမ်ႇပၼ်တၢင်း ပေႃးၸိူင်ႉၼၼ်ၼႃႇ ၸႂ်ၼႆႉ ၶႂ်ႈသႅဝ်းမႃး ဢမ်ႇၸႂ်ႈ။ ဢၢႆႈၼႆႉၵေႃႈ မႃးဢမ်ႇႁူႉလွင်ႈႁူႉတၢင်း ႁဝ်းတေၶႂ်ႈပွင်ႇ ဢၼ်ၼႆႉ ၵွပ်ႈႁဝ်းတူၺ်းတႃႇႁဝ်း ႁဝ်းဝူၼ်ႉၼႆႉ ပေႃးၸိူင်ႉၼၼ် ၸႂ်တေႃးသၼႆႉ ဢွၵ်ႇမႃးၵမ်းလဵဝ်။ ပေႃးႁဝ်းဝူၼ်ႉတႃႇၵူၼ်းၵေႃႉဢၼ်ႁေႃႈၵႃး မၼ်းဝႄႈပၼ်ႁဝ်းၼႆႉ ဢေႃႈ မၼ်းပႆႇပေႃးၵႅင်ႇၼႃႇ မၼ်းႁူႉပၵ်းပိူင်ႁေႃႈၵႃးၼႃႇ ၼႆႉ ႁဝ်းဝူၼ်ႉတႃႇၶဝ်။ မိူၼ်ၸိူင်ႉမႄႈႁဝ်းၶဝ်ႁေႃႈၵႃး ပေႃႈႁဝ်းႁေႃႈၵႃးၵၼ်ၼႂ်းဝဵင်း လူတ်ႉလူင်တီႈ သမ်ႉပေႃးတဵမ်တၢင်း ႁဝ်းဢမ်ႇၸၢင်ႈၵႂႃႇၼႆ ပေႃးဝူၼ်ႉတႃႇႁဝ်းၼႆႉၼႆႉ ၸႂ်ဢမ်ႇယၢဝ်း ပဵၼ်မႃးၵမ်းလဵဝ်။ ပေႃးဝူၼ်ႉပႃးတႃႇတင်းသဵင်ႈ ဢေႃႈ ၶဝ်ၵေႃႈလူဝ်ႇၵႂႃႇ ႁဝ်းၵေႃႈလူဝ်ႇၵႂႃႇမိူၼ်ၵၼ်။ ဢၼ်ၼႆႉၼႆႉ ပေႃးဝႃႈႁဝ်းမိူၼ်ၵၼ်ၼႆၼႃႇၼႆႉ ပဵၼ်သင်တင်းပိူၼ်ႈတင်းႁဝ်းၼႆႉ ပေႃးႁဝ်းမႃးလႅၵ်ႈလၢႆႈလၢႆးဝႆႉဝၢင်းၸႂ်ႁဝ်းၵေႃႈၼႆၸိုင်ၼႆႉ ၵုသူဝ်ႇၼႆႉ ပဵၼ်လႆႈၵူႈတီႈဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ ၸႂ်ႁူမ်ၸူမ်းၸွမ်းၼႆႉ မၼ်းလမ်ႇလွင်ႈၼႆႉ ၵုသူဝ်ႇတီႈႁဝ်းသၢင်ႈ ႁဝ်းလူဝ်ႇလႆႈပဵၼ်ၸႂ်ၸူမ်းၸွမ်း ႁႂ်ႈပေႃးပဵၼ်ၸႂ်ၸူမ်းၸွမ်းယဝ်ႉၼႆႉ သုၶ လွင်ႈၵတ်းယဵၼ်ၼႆႉ မၼ်းမိူၼ်ၸိူင်ႉၼင်ႇၵေႃႉငဝ်းသေလႄႈ ဢမ်ႇၽၢတ်ႇဢမ်ႇယၢၼ်ႁဝ်း ယူႇၸွမ်းႁဝ်းတႃႇသေႇၼႆႉ။ ၵွပ်ႈပိူဝ်ႈၸိူင်ႉၼင်ႇၼၼ် ဢၼ်ပဵၼ်တၵႃႇ ၸဝ်ႈတႃႇၼႁဝ်းၶဝ် ၸဝ်ႈဝေႇယႃႇဝိတ်ႉသႁဝ်းၶဝ် ၸဵမ်ၽူႈမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁူမ်ၸူမ်းၸွမ်း ၵုသူဝ်ႇႁဝ်း ၵုသူဝ်ႇပိူၼ်ႈသေ တေဢဝ်ၼႆႉၵႂႃႇ ဢၼ်ႁဝ်းၶတ်းၸႂ်မႃးၸိူဝ်းၼၼ်ႉ ဢွၼ်ၵၼ်ပဵၼ်ၸႂ်ပီႇတိ ႁူမ်ၸူမ်းၸွမ်းသေလႄႈၼႆႉ ၶတ်းၸႂ် ပွႆႇဝၢင်းၸႂ်ႁဝ်း ႁႂ်ႈမႃးႁူမ်ၸူမ်းၸွမ်း ၵုသူဝ်ႇႁဝ်း ၵုသူဝ်ႇပိူၼ်ႈၵႂႃႇၼႆႉ။ ယၢမ်းၼႆႉ ႁဝ်းမႃးၽိုၵ်းတူၺ်း လၢႆးၸူမ်းၸွမ်း မွၵ်ႈႁေ 3 မိၼိတ်ႉၼေႃႈ။ ႁဝ်းဢမ်ႇဝႃႈၶၢဝ်းယၢမ်းၼမ် ဢွၼ်ၵၼ်ၼင်ႈ ၸိူင်ႉႁဝ်းၼင်ႈတြႃး လပ်းတႃႁဝ်းႁေ ၼင်ႈၼိမ်တူဝ်ၼိမ်ၸႂ်ၼႃႇ။ ၶၢဝ်းယၢမ်းၼႆႉ ပဵၼ်ႁၢင်ႈၼေႃႈ၊ ၶၢဝ်းယၢမ်းၼႆႉ ပဵၼ်ႁၢင်ႈ။ ႁဝ်းတိုၵ်ႉမီးၶၢဝ်းယၢမ်းၼၼ်ႉ မွၵ်ႈ 11 မူင်းပၢႆပၢႆ ၸင်ႇၵၢပ်ႈသွမ်းၵေႃႈ မီးပဵၼ်သင် ၼင်ႈ ၸိူင်ႉၼင်ႇႁဝ်းၼင်ႈတြႃးၼၼ်ႉၼႃႇ၊ ၼင်ႈၼိမ်တူဝ်ၼိမ်ၸႂ် ႁႂ်ႈလပ်းတႃလူင်းလွႆးလွႆး။ ဢဝ်ၽႃႇမိုဝ်းႁဝ်းၽၢႆႇၶႂႃၼႆႉ တၢင်ႇၼိူဝ်ၽႃႇမိုဝ်းႁဝ်းၽၢႆႇသၢႆႉ ဝႆႉဢႅဝ်ႁဝ်းသိုဝ်ႈသိုဝ်ႈ၊ လပ်းတႃႁဝ်းလူင်းလွႆးလွႆး။ ဢွၼ်တၢင်းသုတ်း ႁဝ်းမႃးတင်ႈၸႂ်ႁဝ်း ႁႂ်ႈမီးသမႃႇထိ၊ ဢဝ်ၸႂ်ႁဝ်းၸပ်းတီႈပၢႆၶူႈၼင်ႁဝ်းၼႆႉသေ သုတ်ႇလူမ်းၶဝ်ႈထိုင်တီႈဢူၵ်းႁဝ်းၼႆႉ၊ သုတ်ႇလူမ်းၶဝ်ႈလိုၵ်ႉလိုၵ်ႉ ထိုင်တီႈဢူၵ်းႁဝ်းဢေႃႈ၊ ၶိုၼ်းထူၺ်ႈၸႂ်ဢွၵ်ႇလွႆးလွႆး၊ ထူၺ်ႈၸႂ်ၶဝ်ႈ ၶိုၼ်းထူၺ်ႈၸႂ်ဢွၵ်ႇ၊ ထူၺ်ႈၸႂ်ၶဝ်ႈ ၶိုၼ်းထူၺ်ႈၸႂ်ဢွၵ်ႇ။ ၵၢၼ်တူၺ်းလူမ်းၶဝ်ႈလူမ်းဢွၵ်ႇၼႆႉ ဢၼ်ႁဝ်းတင်ႈသမႃႇထိ ဢၼ်ႁဝ်းဝႃႈၼင်ႈသမႃႇထိၼႆႉ မၼ်းပဵၼ်ၵၢၼ်ဢၼ်မေႃၸွႆႈထႅမ်ပၢႆးယူႇလီတူဝ်လႄႈ ပၢႆးယူႇလီၸႂ်ႁဝ်း ႁႂ်ႈမီးၸႂ်ၼိမ်။ ပေႃးဝႃႈၸႂ်ႁဝ်းၼိမ်ၼႆ ဢၼ်ပဵၼ်လိူတ်ႈ ဢၼ်လႅၼ်ႈယူႇၼႂ်းတူဝ်ႁဝ်းၼႆႉၵေႃႈ မၼ်းတေမေႃၼိမ်ၼႆလႄႈ ပၢႆးယူႇလီၵေႃႈၶႅမ်ႉ ပၢႆးယူႇလီၸႂ်ၵေႃႈၶႅမ်ႉ။ တၢင်းပဵၼ်လိူတ်ႈၶိုၼ်ႈယဵဝ်ႈဝၢၼ်ၸိူဝ်းၼႆႉ တၢင်းပဵၼ်ႁူဝ်ၸႂ်ၵေႃႈ ၸၢင်ႈလူတ်းယွမ်းပႃးဝႃႈၼႃႇ။ လွင်ႈႁုၵ်ႉႁူႇမႆႈၸႂ်ၼႆႉၵေႃႈ ၸၢင်ႈလူတ်းယွမ်းပႃး။ ပေႃးႁဝ်းပဵၼ်လႆႈၼႆႉ ၼိုင်ႈဝၼ်း ၼိုင်ႈဝၼ်းၼႆႉ လူဝ်ႇပၼ်ၶၢဝ်းယၢမ်းႁေ တီႈဢေႇသုတ်းမၼ်း 5 မိၼိတ်ႉ 7 မိၼိတ်ႉၼႆႉ တူၺ်းလူမ်းၶဝ်ႈလူမ်းဢွၵ်ႇႁဝ်း။ ၵူၼ်းႁဝ်း ႁဝ်းၵေႃႈဢဝ်လွင်ႈတၢင်းဝႃႈ ၵၢၼ်ဢၼ်ပုၼ်ႉလူဝ်ႇႁဵတ်းဢိူဝ်ႈ ၵၢၼ်ဢၼ်ၼႆႉလူဝ်ႇႁဵတ်းဢိူဝ်ႈၼႆ ၵုမ်ႇဢဝ်လွင်ႈဢၼ်ႁဝ်းလူဝ်ႇႁဵတ်းၼၼ်ႉ မႃးၼႄၼႃႈသေလႄႈ ႁဝ်းဢမ်ႇပၼ်ၶၢဝ်းယၢမ်းၼင်ႈတြႃး ႁဝ်းဢမ်ႇပၼ်ၶၢဝ်းယၢမ်းတူၺ်း လူမ်းၶဝ်ႈလူမ်းဢွၵ်ႇတီႈတူဝ်ႁဝ်း။ တီႈတႄႉမၼ်းဝႃႈ ၵူၼ်းႁဝ်း ၵူႈၵေႃႉၵူႈၵေႃႉ ဢၼ်လမ်ႇလွင်ႈတီႈသုတ်းၼႆႉ ဢမ်ႇၸႂ်ႈလူတ်ႉ ဢမ်ႇၸႂ်ႈၵႃး ဢမ်ႇၸႂ်ႈႁိူၼ်းယေးႁဝ်း ဢမ်ႇၸႂ်ႈၵူၼ်းႁိူၼ်းႁဝ်းဝႃႈ မၼ်းပဵၼ်လူမ်းၶဝ်ႈလူမ်းဢွၵ်ႇၼႃႇ။ ပေႃးဝႃႈလူမ်းၶဝ်ႈလူမ်းဢွၵ်ႇ ဢၼ်ႁဝ်းထူၺ်ႈယူႇၼႆႉ ၵိုတ်းၵႂႃႇၵေႃႈ ၶူဝ်းၶွင်ငိုၼ်းၶမ်း ပေႃႈမႄႈပီႈၼွင်ႉ ယႃႇထူးသၼ်ႇထၢၼ် ဢၼ်ႁဝ်းမီးၼႆႉၵေႃႈ ၵိုတ်းၵႂႃႇမူတ်းယဝ်ႉ၊ ဢမ်ႇမီးဢီႈသင်တေယူႇၸွမ်းႁဝ်းယဝ်ႉ။ ၵွပ်ႈၼၼ် လူမ်းၶဝ်ႈလူမ်းဢွၵ်ႇၼႆႉ လမ်ႇလွင်ႈလိူဝ်ပိူၼ်ႈ။ ပေႃးႁဝ်းမႃးဝႆႉသတိႁေ သုတ်ႇလူမ်းၶဝ်ႈလူမ်းဢွၵ်ႇၼႆႉ မၼ်းတေႁဵတ်းႁႂ်ႈဢွၵ်ႉသီႇၸဵၼ်ႇ ထၢတ်ႈဢွၵ်ႉသီႇၸဵၼ်ႇ ဢၼ်ႁဵတ်းႁႂ်ႈပၢႆးယူႇလီႁဝ်းၶႅမ်ႉၼၼ်ႉ မၼ်းတေလႆႈလီလိူဝ်သေ ႁဝ်းထူၺ်ႈလူမ်းၶဝ်ႈလူမ်းဢွၵ်ႇယူဝ်းယူဝ်းၼႆႉ။ ၵွပ်ႈၼၼ်ၼႆႉ တူၺ်းလူမ်းၶဝ်ႈလူမ်းဢွၵ်ႇ ဢဝ်သတိသေတူၺ်းၸွမ်း။ ၵမ်းၼႆႉ ႁဝ်းမႃးပဵၼ်ၸႂ်မုတိတႃႇ ႁူမ်ၸူမ်းၸွမ်း ပေႃႈမႄႈတၵႃႇႁဝ်းၶဝ် ၸဵမ်ၸဝ်ႈတႃႇၼ ၶၢမ်ႇငဝ်ႈ ၸဝ်ႈတႃႇၼ ႁူမ်ႈလူႇႁူမ်ႈတၢၼ်းၸွမ်း ၸဝ်ႈဝေႇယႃႇဝိတ်ႉၸ ၸဵမ်ဢူၺ်းၵေႃႉဢူၺ်းသေႇ ဢၼ်မႃးႁူမ်ႈပၼ်ႁႅင်း ၸဵမ်ၸဝ်ႈၶူးႁဝ်းၶဝ် ၸဝ်ႈသြႃႇႁဝ်းၶဝ် ၸိူဝ်းဢၼ်မႃးႁူမ်ႈႁပ်ႉတႃႇၼၸိူဝ်းၼႆႉ ဢွၼ်ၵၼ်ၶိုၼ်းၶုၵ်းၸႂ်လႆႈတူၺ်း ဢၼ်ပဵၼ်ၸဝ်ႈတႃႇၼၶၢမ်ႇငဝ်ႈၶဝ် ဢဝ်ၸႂ်ပုပ်ႉပ မုၼ်ၸ ဢပရ ၸေႇတၼႃႇ သၢမ်ပိူင်ၼမ်ၼႃႇသေ မႃးလူႇမႃးတၢၼ်းပွႆးလူင်ၼႆႉ တႃႇတေပဵၼ်ပွႆးၸိူင်ႉၼႆ မၼ်းငၢႆႈ မီးသတ်ႉထႃႇႁႅင်းယႂ်ႇတႄႉတႄႉ ၶတ်းၸႂ်တႄႉတႄႉ ၸင်ႇပဵၼ်လႆႈၼႆႉ ၸူမ်းၸွမ်းတၢင်းလူႇတၢင်းတၢၼ်း ၸဝ်ႈတႃႇၼႁဝ်းၶဝ် ပဵၼ်ၸႂ်ၸူမ်းၸွမ်း။ ပေႃးႁဝ်းၸႂ်ႁဝ်းၸူမ်းၸွမ်းၼႆ မၢၵ်ႇႁူဝ်ၸႂ်ၸူမ်းသိူဝ်း ပီႇတိၸူမ်းသိူဝ်းၼႆႉ မၼ်းႁဵတ်းႁႂ်ႈၸႂ်ႁဝ်းၵီႈသေ မီးတၢင်းၵတ်းယဵၼ် ၸူမ်းၸွမ်းတၢင်း လွင်ႈဢွင်ႇမၢၼ်ၸဝ်ႈတႃႇၼၶဝ် သင်ႇၵၢၼ်းဝႃႈ ပရိၵ်ႉၶရႃႇ ပပ်ႉပိတၵၢတ်ႈ ပပ်ႉလၵ်းသုတ်ႇမႂ်ႇ တေၵႂႃႇမႃးလူႇမႃးတၢၼ်း ဢၼ်ၵၼ်ပဵၼ်ၸႂ်ၸူမ်းၸွမ်း။ ပေႃးယဝ်ႉၼႆ ၸဵမ်ၸဝ်ႈတႃႇၼ ၸိူဝ်းမႃးႁူမ်ႈ ဢဝ်ၵုသူဝ်ႇတင်းမူတ်းတင်းသဵင်ႈ ပေႃႈမႄႈတၵႃႇႁဝ်းၶဝ် ၸဝ်ႈသြႃႇႁဝ်းၶဝ် တႃႇတေပဵၼ်ပွႆးလူႇတၢၼ်းပၢင်ၼႆႉၼႆ ပႃးဢဵၼ်ႁႅင်းၵူႈၵေႃႉဢိူဝ်ႈ။ ဢၼ်ၸဝ်ႈၵဝ်ႇလႆႈပႃးၸွမ်းၼၼ်ႉ ၼႃႈတီႈတွၼ်ႈလႂ်တွၼ်ႈၼၼ်ႉ ဢဝ်ၸႂ်ပဵၼ်ပီႇတိၸူမ်းၸွမ်း။ ၶုၵ်းၸႂ်လႄႈ တၢင်းၶတ်းၸႂ် သတ်ႉထႃႇတြႃးၸဝ်ႈၵဝ်ႇ ႁႂ်ႈသူမ်ႈသွမ်း ဢွၼ်ၵၼ်သူမ်ႈသွမ်း ထမ်ႇမမိတ်ႈသူၺ်ႇႁဝ်းၶဝ် လႆႈဢွၼ်ၵၼ်မႃး ႁူမ်ႈႁဵတ်းသၢင်ႈ။ ၵမ်ႈၽွင်ႈၵေႃႈ ဢဝ်ပုၼ်ႈၽွၼ်း ဝေႇယႃႇဝိတ်ႉသ တမ်းၶဝ်ႈတမ်းၽၵ်း မႃးလိူၵ်ႈၶဝ်ႈလိူၵ်ႈၽၵ်းၼႆႉ ဢၼ်ႁဝ်းလႆႈႁၼ် ၽၵ်းဢွၼ်ႇတမ်းၼိူဝ်ၽိုၼ် ၽၵ်းသွမ်းဢွၼ်ႇတမ်းၼိူဝ်ၽိုၼ်ၼၼ်ႉ တႃႇတေပဵၼ်မႃးၽၵ်းၼိုင်ႈဝႃႇၼႆႉ ဢဵၼ်ႁႅင်းၵူၼ်း ၵဝ်ႈၵေႃႉ 10 ၵေႃႉ ဢမ်ႇၵႃး ဢဵၼ်ႁႅင်းတင်းၼမ် မႃးႁူမ်ႈၵၼ် ၸင်ႇပဵၼ်မႃး။ ၶဝ်ႈသွမ်းဢၼ်ႁဝ်းလႆႈသုင်း ဢၼ်တၵႃႇၶဝ်လႆႈၵၢပ်ႈသွမ်း လႆႈလူႇတၢၼ်းၸိူဝ်းၼၼ်ႉၵေႃႈ တႄႇၸဵမ်တီႈ ၵူၼ်းထႆၼႃး ၵူၼ်းဝၢၼ်ႇၵႃး ၵူၼ်းသွမ်ႈ ၵူၼ်းပၢတ်ႇ ယဝ်ႉၵေႃႈ ဢဝ်မႃးဢိတ်ႇပဵၼ်သၢၼ် ဢဝ်မႃးထိုင်ၵၢၼ်ထိုင်ၵျွင်း မႃးမႃႇ မႃးႁုင် မႃးမိုဝ်ႉ မႃးၵွၼ်ႇသႂ်ႇၼႂ်းဝၢၼ်ႇ တေႃႇပေႃးထိုင်ၼိူဝ်ၽိုၼ်သွမ်း တေႃႇပေႃးထိုင်ၼႂ်းဝၢၼ်ႇ တီႈႁဝ်းၵိၼ်ၼၼ်ႉၼႆႉ ဢဵၼ်ႁႅင်းၵူၼ်းတင်းၼမ် ၽွမ်ႉၵၼ်ၼႆႉ ၸင်ႇပဵၼ်မႃးၼႆႉ ပဵၼ်ၸႂ်ႁူမ်သူမ်သွမ်း ၵုသူဝ်ႇတၢင်းလီ ပဵၼ်မုတိတႃႇသူမ်သွမ်း။ ၵမ်းၼႆႉ ပဵၼ်ၸႂ်မုတိတႃႇသူမ်သွမ်း ဢၼ်သင်ႇၶၸဝ်ႈ ၵူႈတီႈၵူႈတၢင်း ဝႆႉၵၢၼ်ၵျွင်း ၽႂ်မၼ်းႁႂ်ႈမႃး ပူႇၸႃႇမဵတ်ႉတႃႇ ႁပ်ႉတႃႇၼၵုသူဝ်ႇ တၵႃႇၶဝ်ၼႆႉၵေႃႈ ဢွၼ်ၵၼ်ပဵၼ်ၸႂ်ပီႇတိ ႁူမ်သူမ်သွမ်း။ တၵႃႇၶဝ် ၸိူဝ်းယူႇၼႂ်းဝၢၼ်ႈပုင်ႇလႅၼ်ၼႆႉၵေႃႈ ဢွၼ်ၵၼ် ၸဵမ်မိူဝ်ႈႁဝ်းပႆႇတႄႇပဵၼ်ပွႆး 3-4 ဝၼ်းၼႆႉၶႃႈ ၸႂ်ႁဵတ်းၵၢၼ်လူင်ႈၼႃႈမႃး ဢမ်ႇႁိူဝ်ႉ ဢမ်ႇယင်ႉ ဢမ်ႇလိုဝ်ႈ ဢမ်ႇႁိူဝ်ႉ ဢမ်ႇၼူဝ်းၼႆႉ သူမ်သွမ်းၵုသူဝ်ႇတၢင်းလီ ဢၼ်ႁဝ်းလႆႈႁဵတ်းလႆႈသၢင်ႈ။ တႃႇႁဝ်းသမ်ႉ ပေႃးတေလႆႈႁဵတ်းၵၢၼ်လီၵုသူဝ်ႇ မိူၼ်ၼင်ႇမိူဝ်ႈလဵဝ်ၼႆႉ ႁႂ်ႈဝၢၼ်ႈမိူင်းႁဝ်း ပေႃးၵတ်းယဵၼ် သမ်ႉပေႃးတေမီးလွင်ႈႁူမ်ႇလူမ်ႈၼႆၼႆႉ ၸိူဝ်းဢၼ်ၶၢမ်ႇတုၵ်ႉၶၢမ်ႇယၢၵ်ႈ ၶၢမ်ႇဝႆႉၵၢၼ်ပုၼ်ႈသုၼ်ႇတူဝ်သေလႄႈ ႁဵတ်းၵၢၼ်ၸိူဝ်ႉၸၢတ်ႈ ၸိူဝ်းၼင်ႇပေႃႈႁဝ်းၶဝ် ၼႂ်းတပ်ႉၸုမ်း ဢၼ်ပဵၼ် တပ်ႉၸုမ်း 935 ငဝ်ႈတပ်ႉသိုၵ်း 797 ၸဵမ်ၽူႈမီးပုၼ်ႈၽွၼ်း ၽူႈမီးၸၼ်ႉ ႁူမ်ႈပႃး သိုၵ်းႁၢၼ် ၵူႈၵေႃႉၵူႈၵူၼ်း ၶဝ်ၸိူဝ်းၼႆႉၼႆၵေႃႈ ၶၢမ်ႇၽႃႈဝၢင်းၵၢၼ်သုၼ်ႇတူဝ်သေ မႃးႁဵတ်းၵၢၼ်ၵူၼ်းၼမ် မႃးဢဝ်လွင်ႈႁူမ်ႇလူမ်ႈ ၵႅတ်ႇၶႄပၼ်ႁဝ်း ႁႂ်ႈပေႃးလႆႈၼွၼ်းလပ်းလီ ႁဵတ်းၵၢၼ်ငၢႆႈလူမ်ၸႂ် ႁဵတ်းၵၢၼ်ၵုသူဝ်ႇလႆႈ ပဵၼ်ပွႆးပဵၼ်လၢမ်း ပိူၼ်ႈႁႆႈၵွင်ႈႁႆႈမွင်း ယူႇၵေႃႈယူႇတီႈၼႂ်း ၼႃႈတီႈ တီႈတူၵ်းပုၼ်ႈၽွၼ်းသေ ဢဝ်ၵၢၼ်ၵူၼ်းၼမ်ပဵၼ်ယႂ်ႇသေလႄႈ ၶၢမ်ႇသုၼ်ႇလွင်ႈသုၼ်ႇတူဝ်ၸိူဝ်းၼၼ်ႉလႄႈ ႁဝ်းသူမ်သွမ်းတၢင်းၶတ်းၸႂ်ၶဝ် လွင်ႈၶၢမ်ႇသုၼ်ႇၽႃႈပုၼ်ႈသုၼ်ႇတူဝ်ၶဝ်ၼႆႉ ဢွၼ်ၵၼ်သူမ်သွမ်း ဢၼ်ပဵၼ်ပေႃႈၶဝ်ၶဝ် ၸိူဝ်းႁဵတ်းၵၢၼ်ဝၢၼ်ႈၵၢၼ်မိူင်း ႁဵတ်းၵၢၼ်ပုၼ်ႈၵူၼ်းၼမ်ၼႆႉၵေႃႈ ဢၼ်ႁဝ်းႁဵတ်းသၢင်ႈၼႆႉ မၼ်းပဵၼ်တႃႇႁဝ်းၵူၺ်း ဢမ်ႇၵႃး ပဵၼ်တႃႇပေႃႈမႄႈၵူၼ်းမိူင်း ပေႃးလႆႈယူႇလႆႈၵိၼ် ၵႂႃႇငၢႆႈလူမ်ၸႂ် ဢမ်ႇမီးၽေးၼႆႉ ယႃႇပေပဵၼ်ၸႂ်လွင်ႈၸႂ်လဵၵ်ႉ ႁဝ်းလူဝ်ႇဢဝ်ပဵၼ်ႁႅင်းၸႂ်ႁဝ်း ႁႂ်ႈသူမ်သွမ်း ယွၼ်ႉလွင်ႈႁဝ်းၶၢမ်ႇသုၼ်ႇဝၢင်းလွင်ႈသုၼ်ႇတူဝ်ႁဝ်းသေ ႁဵတ်းႁႂ်ႈၵူၼ်းမိူင်းႁဝ်းလႆႈၵတ်းယဵၼ်ၼႆႉ သူမ်သွမ်းတၢင်းၶတ်းၸႂ်ပေႃႈၶဝ်ၶဝ် ၵူၼ်းၵူႈၵေႃႉၵူႈႁဵတ်းပဵၼ်လႆႈ ဢမ်ႇၸႂ်ႈၼႆႉ သူမ်သွမ်း။ ပေႃးယဝ်ႉၼႆၵေႃႈ ဢွၼ်ၵၼ်မိုၼ်းတႃသေ ႁူမ်ႈသႃႇထုသၢမ်ၵမ်းတႃႉ။ သႃႇထု သႃႇထု သႃႇထု။ ၵိုၼ်းမျႃးၼႃႈမုၼ် ၸဵမ်ၶုၼ်လေႃးၼၢင်း ႁႂ်ႈလႆႈလွႆၵၢင်ၶီႈၽၢၼ် ဝၼ်းပၢၼ်ၶိုၼ်းလႅင်း ဢဝ်ႁွမ်ႁႅင်းၼႃႈမုၼ် ႁႂ်ႈလႆႈဢဝ်ၼမ်ႉသွၼ်ၵုၼ်ၸူၼ်ဝူၼ်ႉ ပဵၼ်ၵူၼ်းၸၢတ်ႈလႂ်ပၢၼ်လႂ် ၼင်ႇၵႃႈၵၢင်ၸႂ်တႂ်ႈမွင်း သူးတွင်းဢေႇႁႃႇ ဢုၵ်ႉၸႃႇငိုၼ်းၶမ်း မီးတၼ်းၵွင်ႈၵႅင်ႈ ၸဵမ်သႅင်မွင်းၵူၺ်း တူၺ်းပေႃးၽိူမ်ႇတႃႇၼမ်ၼႃႇသေမဵဝ်း ဢၵျူဝ်းဢၼ်ပဵၼ် ႁႂ်ႈလႆႈၵတ်းယဵၼ်သူၶေႃး ပဵင်းပေႃးၵၢင်ၸႂ်ၽၢၼ် ပေႃးဢၢမ်းၼႂ်ပီဝၼ်းယၢမ်း ႁူပ်ႉထူပ်းႁၼ် လွင်ႈမဵဝ်းဢၼ်ႁဝ်းၵျိူၵ်ႈလူဝ်ႇၵုသူဝ်ႇသူင်ႇ တႂ်ႈမွင်းသူးတွင်းလွင်ႈမဵဝ်းလႂ် ထူၼ်ႈပဵင်းၸႂ်ၵူၼ်းၽူႈၵမ်ႇပူင် ပေႃးဝႃႈဢုၵ်ႉၸႃႇၽၼ်ႇတႃႇလိူင်ၵိုၼ်း ၶဝ်ႈငိုၼ်းၵုမ်ႇတဵမ်ထူၼ်ႈယဝ်ႉ ႁႂ်ႈတၵႃႇၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸတင်းသဵင်ႈ ႁႂ်ႈလႆႈမူၼ်ႈလူၺ်ႈတႃႇၼ သီႇလ ၽႃႇဝၼႃႇ ပုင်ႇၺၵိရိယႃႇ 10 ၸိူဝ်ႉ တိူဝ်ႉမႅၼ်ႈမင်ႇၵလႃႇ 38 ပႅင်းမျၢတ်ႈ ပေႃးတိပႅၵ်ႉၶိယ တဵမ်ၵႂႃႇၵူႈယိူင်ႈမဵဝ်း ၶိူင်ႈမုၼ်ၵုင်ႇ ဢႃႇယုင်ႇပိဝ်မီး ဝိပသ်သၼႃႇ သၵ်းၽႃႇယုၵ်ႉၼမ်ႉ ၵျွင်းၶၢမ်ႇပဵၼ်လူႉ ႁၼ်ႁူႉတၢပ်ႈပွတ်ႇ လႅင်းသွတ်ႇတုၵ်ႉၶ တေႃးတသ သင်ႇဝေႇၵ တိုၼ်ႇၽၢၼ်ႇ ဢိမ်ႇၸႃႉၼႂ်းၽုင် ၵႃႇမၵုင်ႇ မိူင်းမႆႈၶီႈမဝ်း မိူင်းယုင်ႈဢူၼ်ႈၵဝ်းသၢင်ႇၼႆႉ ဢၼ်တၵႃႇ ၸဝ်ႈတႃႇၼသင်ႇၵၢၼ်း ၸဝ်ႈတႃႇၼပပိတၵႃႇ ၸဝ်ႈတႃႇၼပထၢၼ်း ၸဵမ်ၸဝ်ႈတႃႇၼ လႆႈလူႇလႆႈတၢၼ်း လႆႈဝၢင်းလႆႈပွင် ၸဝ်ႈတႃႇၼ သဝေႇဝိၸႃႇ ႁူမ်ႈပႃးသိုဝ်ႉမႃးထွမ်ႇတြႃးတင်းသဵင်ႈ လႆႈႁွတ်ႈထိုင်လၢပ်ႈထၢၼ်ႇ လူႇမိူင်းတီႈၽြႃးမျၢတ်ႈၶဝ်ႈသဝ်း လူၺ်ႈတႃႇသူၸူးၼေႃႈ။